ၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၼႃႇၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးငၢမ်း ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၵႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇ မီးတီႈၼႆႈ မီးယႂ်ႇမီးငၢမ်း ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၵႃႈၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်း ၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ တၢင်းလွတ်ႈ တၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သဝ်းတႃႇၼႃႉတၢင်းသိူဝ်း ႁႂ်ႈမူၼ်ႈသိူဝ်း တၢင်းတိူဝ်းၸိုင်ႈၵတ်းယဵၼ်။ သဝ်းတႃႇၼႃႉတၢင်းသိူဝ်း ႁႂ်ႈမူၼ်ႈသိူဝ်း တၢင်းတိူဝ်းၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတၢင်းသိူဝ်း ႁႂ်ႈမူၼ်ႈသိူဝ်း တၢင်းတိူဝ်းၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတၢင်းသိူဝ်း ႁႂ်ႈမူၼ်ႈသိူဝ်း တၢင်းတိူဝ်းၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတၢင်းသိူဝ်း ႁႂ်ႈမူၼ်ႈသိူဝ်း တၢင်းတိူဝ်းၸိုင်ႈၵတ်းယဵၼ်။ ဝေႇယႃႇဝိတ်ႉသတၢင်းသိူဝ်း ႁႂ်ႈမူၼ်ႈသိူဝ်း တၢင်းတိူဝ်းၸိုင်ႈၵတ်းယဵၼ်။ ဢေႃးၵႃႇသ။ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢင်ႇ တူဝ်ၸႂ်လိူၵ်ႈၶိုၼ်ႈ မိူၵ်ႈလမ်လၢင်ႇ မဝ်ၸၢင်ႇ မဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇ ပူႇၸေႃႇ ၽူႈၵၢၼ်ဝၢၼ်ႈဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႇၶုပ်ႉၶဝ်ႇ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇၼ မေႃးယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇၼ မေႃးယံ တၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ နမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ တိသရၼင်ႇ ဢႁင်ႇ ဝၼ်ႇတႃႇမိ သပ်ႉပတႃႇ။ သႃႇထု သႃႇထု သႃႇထု။ ၵႃႈၼႆႉ တၵ်းမႃးၶူပ်းဝႆႈ ၽြႃးတြႃးသင်ႇၶႃႇ သြႃႇပေႃႈမႄႈၵူၼ်းထဝ်ႈ ယူႇငဝ်းၽူၺ်းၵုင်ႇ ယၢမ်းယုင်ႈၵႆႉၵၢဝ်ႇလၢတ်ႈလၢႆထႃႈဝၼ်းၼႆႉ ယွၼ်းတႅမ်ႈယွၼ်းႁေႃး ထမ်ႇမေႃး သူပ်းသဵင်သႅင်လၢဝ် သီၶၢဝ်ႁူဝ်ၸႂ်ၵူၼ်းမိူင်း ပၢင်သၢၼ်သႂ် ဢမ်ႇၶုၼ်ဢမ်ႇသဝ်းၼၼ်ႉယဝ်ႉ။ ႁႂ်ႈလႆႈဢွၼ်ၵၼ်လႅင်းႁၼ်တြႃး ဝၼ်းၵႃႈဝူၼ်ႉၼႂ်းၸႂ် ႁူႉပွင်ႇတြႃးၸဝ်ႈ လီႁူႉၵုင်ႇပေႃႈမႄႈၵူၼ်းထဝ်ႈ သုၵ်ႉသဝ်းသီလၢင်ႇ ပိူင်းပၢင်ႇပျႃးမွၵ်ႇႁႂ်ႈ တၢင်းတႂ်ႈတၢင်းႁွင်ႇ လီႁူႉဢဝ်ၵူႈယိင်းၸၢႆးတႅၼ်း ႁႂ်ႈဢၼ်လုၵ်ႈဢွၼ်ႇမေႃသွၼ် ႁူႉပွင်ႇၸႅင်ႈ သိုပ်ႇၽႅင်ႇၶိုင်သွင်ႇတၢင်းလီ။ ၵူၼ်းထဝ်ႈႁဝ်းၶဝ် တွင်းဢဝ်လၢႆထၢၼ်ႈ ၶိုၼ်းဢၼ်ၼႄပၼ်ယိင်းၸၢႆး ၶဵင်ႇဝၼ်းပီပွင်ႇၸႅင်ႈလွႆးတႃ ဢၼ်ၼေႃႈ။ ယၢမ်းလဵဝ်ဢွၼ်ၵၼ်တွင်းၵေႃႈတွင်းတႃႉ ၸိူဝ်းမႃးသဝ်းဢွင်ႇၵုၼ်ႇၵၢင် ႁႂ်ႈလႆႈထတ်းသၢင်ၸွမ်းတြႃး ၽြႃးႁေႃသွၼ်ဢွၼ်ၼႄတၢင်းလႅင်း လၢႆပဵင်းၵူႈမဵဝ်း ဢၼ်ႁႂ်ႈပွင်ႇ ၵႅၼ်ႇၸဝ်ႈႁေႃးဝႃႈ ယႃႇႁဵတ်းၵၢၼ်မိူၵ်ႈ လိူၵ်ႈပွင်ၵၢၼ်လီ သုၵ်ႈသီႁူဝ်ၸႂ် ႁႂ်ႈၸိုၼ်ႈႁႂ်ႈၸၢင်ႇ ပိူင်းပၢင်ႇမဝ်သဝ်း ၸိူဝ်းၼႆႉ ၶမ်းၸဝ်ႈႁေႃးမႅင်ႇ ထုၵ်ႇသႅင်ႇဝူၼ်ႉပွင်ႇၸႅင်ႈ ၶိုင်သွင်ႇ ဢွၼ်ႁူႉတၢင်းလႅင်းလွႆးတႃႉ။ ယႃႇပေယူႇပိၼ်ႇယူႇပႅတ်ႈ လၢႆလၢႆလွၵ်းလွၵ်း လၢတ်ႈမွၵ်ႇၼုမ်ႇထဝ်ႈ ႁႂ်ႈၶဝ်ႈၵျွင်းၵၢၼ် ၵိုင်ႇတၢၼ်ႇၵႆႉယဵမ်ႈမုင်ႈႁၼ်ပွင်ႇတၢင်းလီ။ ၵိူတ်ႇပဵၼ်ၵူၼ်းမႃး ၸဵၼ်ႇၸႃႇၸဵမ်မိူဝ်ႈဝၼ်းဢွၼ် ပေႃႈမႄႈႁေႃးသွၼ် ပဵၼ်ဢၼ်လိူဝ်သူပ်းလိူဝ်ၵႂၢမ်း ၶၢဝ်းယၢမ်းၶိင်ႇဝၼ်းပီယႃႇပိူင် ၼႂ်းယၢမ်း ၵူၼ်းႁဝ်းၼႆႉ ႁႂ်ႈပေႃးၵိုင်ႇဢၼ် ပေႃႈမႄႈလူႁၼ်ပၼ် ၵိၼ်ၼူမ်းမႃး လုမ်းလႃးတူၼ်တူဝ် ၵူဝ်ယုင်မႃးတႅင်း ၵူဝ်မႅင်းမႃးၸီႉ ၵူဝ်မီးလွင်ႈတၢင်းၶီ ၸေးႁွႆႈသႂ်ႇဢူဝ်ႈ ဢမ်ႇယႂ်ႇ ၶႂ်ႈႁႂ်ႈယႂ်ႇ ယႂ်ႇယဝ်ႉ မၢင်ၸိူဝ်းၸႂ်သဝ်ႈ ဢမ်ႇႁူႉၵုင်ႇပေႃႈမႄႈၵူၼ်းထဝ်ႈလႃႈသေႇ ၸိူဝ်းၼႆႉ တၵ်းၽႄပျႃးမွၵ်ႇႁႂ်ႈ ၸိုဝ်ႈၸႂ်ႈၽိုၼ်မူႇ ပၼ်ၶေႃႈၵႂၢမ်းထမ်း တုင်းမၢတ်ႈသေၵမ်းလွႆးတႃႉ။ ၵွပ်ႈဢၼ်မၢင်ၵေႃႉပႆႇႁူႉပိူင်သႃႇ ယင်းဢၼ်မေႃလႃႇ ပေႃႈမႄႈထိုင်တီႈ မွင်းႁႂ်ႈတၢၼ်ႈၽိတ်း ဢိတ်းဢီႈၸီႉၸွၼ်ႇ ၶဝ်သွၼ်ၸႃႉပၢၵ်ႇလၢတ်ႈ ၽၢတ်ႇၽၢတ်ႇသူပ်းၽူႈ ၼႃႈပေႃးတူႇ ႁဵတ်းတီႈၵူၼ်းထဝ်ႈမီးၼႆ တူၵ်းတႃႇတႆးၵေႃႉၶဝ်လူး လၢတ်ႈၵႂၢမ်းၽိတ်းႁူၽိတ်းတၢင်းႁၢင်ႁူဝ် ယင်းဢၼ်ၸူမ်းၶူဝ်ၶွၵ်ႈၶွၵ်ႈ ၵႂၢမ်းယွၵ်ႇမၢတ်ႈပဵၼ်ၵႂၢမ်းဝၢၼ် ၸူမ်းၶၢၼ်ၸူမ်းၼွမ်း ႁဵတ်းၸွမ်းဢမ်ႇႁတ်းဢၢႆၽႃၶဝ်ႈ ႁၵ်ႉၸိူဝ်းပိူၼ်ႈ ႁၵ်ႉၸိူဝ်းပိူၼ်ႈယင်းယႂ်ႇသေ ပေႃးလေႃးမႄးၵူၼ်းထဝ်ႈႁဝ်းၼႃႇ။ ၵႂၢမ်းဢၼ်ပေႃႈမႄႈၵူၼ်းထဝ်ႈႁဝ်းၼၼ်ႉ သမ်ႉဝႃႈဢမ်ႇဝၢၼ် ၶိုၼ်ႈၶၢၼ်ပေႃးၵႅၼ်ႇငၢၼ်း ငၢၼ်းယင်းဢၢၼ်ႇထၢမ်မၢင်ႇ ၼႂ်းလင်ႁိူၼ်းသဝ်း ၵႂၢမ်းလမ်ၵႂၢမ်းဝဝ်း လၢတ်ႈငိၼ်းၵႆ ႁိုတ်ႉထႃႉဢမ်ႇဢေႇ။ မၢင်ပွၵ်ႈ ယႃႇတေၵႂႃႇၵၢတ်ႇၼႂ်းၽုၵ်ႈ ႁဝ်းပဵၼ်ၵေႃႉလုၵ်ႈ ပေႃႈမႄႈလူဝ်ႇသင်ႇ ၵႃႈၼင်ႇတွင်ႉမႆႈ ပေႃးလႆႈငိၼ်းထွမ်ႇ ႁႂ်ႈသိုဝ်ႉၽၵ်းၵၢတ်ႇၼမ်ႉ ဢၼ်ၶဵဝ်ဢၼ်သွမ်ႇ တၵ်းၵပ်းၼမ်ႉၽိတ်ႉ သမ်ႉပေႃးလၢတ်ႈဝႃႈ ဢူဝ်း ၵူၼ်းထဝ်ႈ ပေႉမႃးတွင်းႁိတ်းလီမိူဝ်ႇ ဢဵၼ်ဢွၼ်ႇၽၵ်းႁီႉၽၵ်းလိူဝ် ဝႆႉၵူႈပွၵ်ႈတႃႇသေႇ ၼႆၵေႃႈ မေႃပွင်ႇဢိုၼ်ဢိုၼ် ၶဝ်ပွင်ႇပေႃးၶႂ်ႈသုတ်းၶိုၼ်းယဝ်ႉၼႃႇ။ မဵဝ်းၼႆႉ လုၵ်ႈလၢင်းဢမ်ႇၶႂ်ႈလပ်းယမ်ပေႃႈမႄႈ ဢမ်ႇမီးၸႂ်ငႄႈယမ်ယုင်ႈ ဢမ်ႇႁူႉၶိူဝ်းၵုင်ႇၶိုၵ်ႉတၢင်ႇႁၢင်ႈ ၵႃႈယေးဝၼ်းလႅင်း ၶႆႈၸႂ်မိူဝ်ႈယၢမ်းႁဝ်းလဵၵ်ႉႁဝ်းလႅင် သဝ်းၽႅင်ၼႂ်းတၵ်း ပေႃႈမႄႈဢမ်ႇတွၼ်ႉသိူဝ်းယၵ်းသိူဝ်းမၢင်ႇ ဢဝ်ၸပ်းၼိူဝ်လင်သႅဝ်းၸေး ႁဝ်းၶွင်ငႄႈငႄႈ သႅၼ်ႇသဵင်ႁႅင်းႁွင်ႉႁႆႈလႄႈယၢမ်း သင်ဝႃႈႁဝ်းလီၶုၵ်းထူပ်း ယႅမ်ႉၶဝ်ႈသွမ်ႇသူပ်းမႃးပၼ် တိုၼ်းဢၼ်ၶဝ်ပဵၼ်လႃႈသႅင်ၵျေးၸူး တွၼ်းထူးလွင်ႈပႅင်းၸႂ်သေႃးယွၵ်ႇ ပိူဝ်ႈၼႆ လီႁူႉၵုင်ႇပေႃႈမႄႈၵူၼ်းထဝ်ႈ တြႃးၸဝ်ႈတၵ်းၶႆႈႁေႃးဢၢၼ်ႇ ထိုၵ်ႇတၢၼ်ႇသႃႇထၵႃႉ ၶႆႈၶေႃႈၼႄမွၵ်ႇ ဢွၼ်ႁူႉၸၵ်းတွင်းလွႆးတႃႉ။ မိူဝ်ႈဢၼ်ပေႃႈမႄႈၸဝ်ႈၵဝ်ႇ ယၢမ်းၽဝ်ႇတိုၵ်း ဢၼ်မီးဝႆႉၶၼ်ႇထႃႇၵႃႇယ သႃႇသပသႃႇသ ႁုတ်ႉထူၺ်ႈ လူမ်းၶဝ်ႈလူမ်းဢွၵ်ႇ လိပ်းလီၼႆႉ လီဢၼ်လူႁၼ်ပၼ်ၵိၼ်လုမ်းလႃး ၵျူဝ်းၸႃးတႅၼ်းပၼ်ပိူင်ဢၼ်ၵျေးၸူး လုၵ်ႈၸၢႆးၵေႃႈပေၵိၼ်မဵဝ်းဢၼ်မဝ်းမူး လုၵ်ႈယိင်းၵေႃႈပေဢဝ်ၸႂ်ၵႂၢင်ႈၸႂ်လူး တၢပ်ႇႁဵတ်းၶီႈပူႇမႆႈ ပေႃးဝႃႈၶဝ်သဵင်ႈယၢၼ်ပၢႆႈႁဝ်းၵႂႃႇ ယင်းမၢင်ႇမႃးႁွင်ႉမႃးႁႆႈဝႆႉၼႃႇ။ ၸင်ႇဝႃႈ ၵူဝ်ဢၼ်ၽိတ်းၸႂ်ဝၢႆးလင် ၵွပ်ႈပိူဝ်ႈၸႂ်ၵႂၢင်ႈမေႃးႁႃး လီဢၼ်ၸဵၼ်ႇၸႃးႁူႉၸၵ်းလီၵုင်ႇတၢင်ႇ တီႈၼႆႉ တၵ်းလႆႈၶႆႈလၢတ်ႈ ၶိူဝ်းဢၼ်ဢၸႃႇတသၢတ်ႈၸၢႆးဢွၼ်ႇ ဢမ်ႇမေႃဝူၼ်ႉသွၼ်ၸႂ်ထၢတ်ႈ တေႇဝတၢတ်ႈသူၼ်းသေႃး ပဵၼ်ပေႃႈလွင်ႈတၢင်းႁၢႆႉ မၢပ်ႇမိူၵ်ႈလမ်လၢင်ႇ ၸူးပေႃႈႁေႃၶမ်းၼၼ်ႉၼႆႉ။ ၼႆလႄႈ ပဵၼ်ၼင်ႇမိူဝ်ႈဢၼ်ၽြႃးပဵၼ်ၸဝ်ႈ ၽၵဝႃႇ သမ်ႇမႃႇသမ်ႇပုတ်ႉထ ၵုင်ႇၵဝ်ႈပိူင်ပၢင်ႇယၢင်းသဝ်း မိူဝ်ႈဢၼ်ယင်းမီးမုၼ်သူင်ၽြႃး ဝၼ်းၵႃႈသဝ်း ထၢင်ႇၼႂ်းလင်ၵျွင်းၶၢၼ်း တပႄးတပၢၼ်း မူပ်ႉယမ်ငဝ်းၸႅၼ်ႇပိူၵ်ႇၼၼ်ႉဢေႃႈၼေႃႈ။ တီႈဢၼ်ယႃႇသၵျူဝ်ႇၸိုင်ႈမိူင်းယၢမ်းၼၼ်ႉ တီႈဢၼ်ၵူၼ်းၵိုၼ်းဝၼ်းၶိုၼ်းလီလူ ၼႂ်းဝဵင်းပိူၼ်ႈသူင်ႇသဝ်းမူၼ်ႈပျေႃႇ တီႈၵျွင်းဝူၺ်ႇလူႉဝုၼ်ႇၽုင်ႇ မီးၵုင်ႇမုင်းႁူမ်ႇၼုမ်ႇထဝ်ႈ ၽြႃးပဵၼ်ၸဝ်ႈသဝ်းယူႇ သႂ်ၽိဝ်ဝိႁႃရ ၸၢင်ႇၸိုၼ်ႈလီမျေႃႇ ၽီတဝ်ႈသိူဝ်းလူၼ်ႉ ၵူၼ်းတဝ်ႈၵၼ်ဢၢမ်း တိုၼ်းဝႃႈလီငၢမ်းဝႆႉ။ ၼႂ်းမိူင်းယႃႇသၵျူဝ်ႇၼၼ်ႉ ဢၼ်ပဵၼ်ပိင်ႇပီႇသႃႇရယႃႇၸႃႇ ၽူႈၸဝ်ႈၼင်ႈပိူင်ငဝ်ႈဝဵင်းပျေႃႇႁေႃၶမ်း မိူဝ်ႈၼၼ်ႉ ၼႃႈဝၢၼ်ႈၵေႃႈႁိူင်း ၼႃႈမိူင်းၵေႃႈသႂ် ၼမ်လႂ်ၵူၼ်းၽၢၼ်ၵူၼ်းမီး ယုမ်ႇသိၼ်ထမ်းပျေႃႇမူၼ်ႈဝႆႉယၢမ်း ဢၼ်ပဵၼ်တူၼ်သႂ်ၽြႃးမုၼ်သႅင် သဝ်းၽႅင်ၵျွင်းၶမ်း ႁေႃးထမ်းၵူႈလၢႆၵမ်း ၶျွတ်ႈဝၢၼ်ႈ ၽႂ်ၵေႃႈဢွၼ်ၵၼ်မႃးၶဝ်ႈၵျွင်းၵၢၼ် ၼမ်သၢၼ်ႇသွၼ်ပိူၵ်ႇ ၵွႆးၵိုတ်းတေႇဝတၢတ်ႈ ၸႂ်မိူၵ်ႈလမ်သွမ်ႇ တိုဝ်ႉယွမ်ပႂ်ႉယၼ်ၸဝ်ႈတူၼ်ငႅၼ်ႇ မၼ်းၶႂ်ႈၶၢႆၵိူင်း မၼ်းသမ်ႉၸႂ်မိူၵ်ႈၸႂ်လိူင်ႇဝႆႉၼႄႇ။ တေႇဝတၢတ်ႈၼႆႉ ယူႇၵႄႈၸဝ်ႈမျၢတ်ႈသင်ႇၶႃႇ ဢွၼ်တၢင်းထမ်ႇမႃႇဝူၼ်ႉၶႆႈ ပေႃးလႆႈလေႃးၵီႇသၢၼ်ၶႅမ်ႉၸႃႉ မိၼ်ၼိူဝ်ဢႃႇၵႃႇသမွၵ်ႇၶၢတ်ႇ ၵူႈယၢတ်ႇမိၼ်ပဵၼ်ႇမီးၽုင်း ပိူဝ်ႈမၼ်းယုမ်ႇယမ်ဢရႁမ်ႇမုၼ်သုင်ၽြႃး ၸွမ်းတြႃးထွမ်ႇဢဝ်တုင်းၶေႃႈလၢတ်ႈၼၼ်ႉယဝ်ႉ။ ၼႆလႄႈ ပေႃးဝႃႈမေႃမိၼ်တီႈၼိူဝ်ၵၢင်ႁၢဝ် လိူၼ်လၢဝ်မူးၽျႃး မၼ်းသမ်ႉၸဵၼ်ၸႃးၽိတ်းၽူၼ် လမ်ဢူၼ်တေႃးတူဝ်း ပိူင်သၢႆထုင်းလွင်ႈမၢၼ်ႇ ႁၢင်ႈမၼ်းဝူၼ်ႉဝႃႈ ၼင်ႇဢၼ်ႁၢင်ႈၵဝ်မိၼ်လႆႈသၢၼ်လႆႈၼႆႉ ဢမ်ႇၸႂ်ႈၵွပ်ႈယုမ်ႇၽြႃးၵေႃးတမ ပဵၼ်ၵွပ်ႈတၢင်းၸႃႉတၢင်းၵတ်းတၢင်းၶႅၼ်ႇ လူင်ႉလႅၼ်ႇၶႅမ်ႉထုၵ်ႇဢၢပ်ႈမီးၺၢၼ်ႇ ၵဝ်ၼႆႉၵူၼ်းထူးၼႆဝႃႈ သမ်ႉဢၼ်လိုမ်းၵုင်ႇၽူႈၸဝ်ႈ ၸႂ်သဝ်းမၼ်းဢွၵ်ႇလၢတ်ႈမွၵ်ႇတၵႃႇ သမ်ႉပၢၵ်ႇဝႃႈ ၵဝ်ၼႆႉမိၼ်ပဵၼ်ႇၶွင်ပိူဝ်ႈတၢင်းၵတ်းၶိင်းၵဝ် ၼႆၵွႆးဢမ်ႇၵႃး ယင်းဢၼ်ၶႂ်ႈပိူင်ႇၶႂ်ႈပုတ်ႈ တီႈယူႇတီႈၼွၼ်းၽြႃးမုၼ်သႅင် ႁႂ်ႈပိူၼ်ႈၵွမ်ႈၽႅင်ၶိင်းမၼ်း ၸႅမ်ႇဢၢၼ်းဢဝ်ပိူင်ဢွင်ႇတႄႉ ၼႆ ယင်းဢၼ်မႃးၸူးၽႅဝ်ထိုင် ၶပ်ႉၶိုင်လၢႆးသၢၼ်း ၵႃႈဢၼ်ယိူင်းဢၢၼ်းသဵၼ်ႈႁွႆထဝ်ႈ မႃးလၢတ်ႈဢုပ်ႇၽေႃႇ ၶႆႈၸူးသမ်ႇမႃႇသမ်ႇပုတ်ႉထၵေႃးတေႃး လၢတ်ႈဝႃႈ ၼႂ်းၵႃႈၸဝ်ႈရႁၢၼ်းသင်ႇၶႃႇ တီႈၼႂ်းဝိႁႃႇၵျွင်းၸဝ်ႈ ပႃးၼုမ်ႇပႃးထဝ်ႈ ဢမ်ႇလႆႈသဝ်းယူႇ ပေႃးပိူၼ်ႈမႃးလူႇ ဢမ်ႇလူဝ်ႇႁပ်ႉၶၢမ်ႇလႆႈတူၺ်းမျေႃႇ ပၼ်ႁႂ်ႈမိူဝ်းသၢင်ႈၼႂ်းႁူမ်ႈလမ်မႆႉ ဢဝ်ၵူႈပႃးပႃး ၸိူဝ်းၼႆႉ ၽြႃးၸဝ်ႈလီလၢတ်ႈၶဝ်တွင်း ပေႁႂ်ႈသဝ်းတီႈၼႂ်းၵျွင်းၼႆႉ ဢဝ်။ ၼႂ်းၵႃႈၸိူဝ်းၼႆႉ မၼ်းၸဝ်ႈၽြႃးပဵၼ်ၸဝ်ႈ ပိင်းယၢပ်ႇတီႈၼိူဝ်သင်ႇၶႃႇ ႁႂ်ႈယူႇၼႂ်းပႃႇမႆႉၵၢႆၵၢၼ်းၼႄၽေႃႇ ပၼ်ယိုၼ်ႈၸိူဝ်းၶဝ် ပေႃးပိူၼ်ႈမႃးလူႇ ပေႁပ်ႉႁွင်းဢဝ်ဝႃႈ။ မိူဝ်ႈၼၼ်ႉ ၽြႃးပဵၼ်ၸဝ်ႈ ၸင်ႇဝႃႈ ဢမ်ႇၸႂ်ႈလၢႆးမၼ်း ဢမ်ႇၸႂ်ႈလၢႆးမၼ်း ၶိုၼ်းဝၼ်းပီၼႂ် ဢီးလူၼမ်လႂ်တင်းၸိူဝ်း ၸွမ်းၶိူဝ်းၼင်ႇႁွႆထဝ်ႈ ဢမ်ႇပိူင်ႈယဝ်ႉၼႃႇ။ ၼႆလႄႈ ပေႃးမီးပိူင်ၼၼ် မၼ်းၵေႃႈၶိုၼ်းဢၼ်ၶၢႆၵိူင်း ၵႃႈယၢၼ်မုၼ်ႁိူင်း ၵွပ်ႈတၢင်းဢဝ်ပိူင်ပႅၵ်ႇ ႁဵတ်းႁႂ်ႈရႁၢၼ်းသင်ႇၶႃႇ ၼမ်ၼႃသုၵ်ႉယုင်ႈ တူၺ်းမုင်ႈၼႃႈမိူင်းမူၼ်ႈဝႆႉသေႃႇႁေႃႇ သူၼ်းသေႃႇယႃႉမူႇယိုင်ႈ ၸုမ်းတႅၵ်ႇ မၼ်းၼႆႉၶၢႆၵိူင်း မၼ်းၶႂ်ႈမႃးယႃႉ ၽြႃးၸဝ်ႈမုၼ်ႁိူင်းႁဝ်းယဝ်ႉ။ ယင်းဢၼ်ၶႂ်ႈၵူၼ်းမိူင်းတၵႃႇ ၼမ်ၼႃၼုမ်ႇထဝ်ႈ ယုမ်ႇယမ်ႁၢင်ႈမၼ်းယႂ်ႇသေ ၽြႃးပဵၼ်ၸဝ်ႈလူးၵွၼ်ႇ ယႂ်ႇဢွၼ်ႇၸႃႉ ဢမ်ႇႁူႉလႄႇ ၸၢင်ႈဢဝ်ပႅၵ်ႇၽိတ်းတၢင်း။ ယင်းဢၼ်ၶႂ်ႈႁႂ်ႈမုၼ်ၶမ်းၽြႃး ဝၼ်းၵႃႈၵိၼ်ၸႂ် ၶႂ်ႈႁႂ်ႈၼမ်လႂ်ပဵင်းၸင်း ဢမ်ႇတၢၼ်းဝၢင်းတႃႇၶဝ်ႈ မၼ်းယႃႉမၼ်းၽႅၵ်ႇတူၼ်ၸဝ်ႈဝႆႉ။ ၸင်ႇဝႃႈ တေႇဝတၢတ်ႈယႃႉၽြႃး တၵ်းမႃးပၢႆႈၽေးၼႄပၼ်ပိုၼ်းမၼ်း ၵျူဝ်းတၼ်းႁႂ်ႈသၢင်ႈလၢင်းႁူႉပွင်ႇ။ ၵႃႈၼႂ်းမိူင်းလူင်ယႃႉသႄႇၸူဝ်ႇၼၼ်ႉ ၶုၼ်ႁေႃၶမ်းပိင်ႇပိသႃႇရသေၵေႃႈ မီးဝႆႉလုၵ်ႈၸၢႆးဢွၼ်ႇၵေႃႉၼိုင်ႈ ၶၢဝ်ၶွင်ႇ သုင်ၶိုၼ်ႈလွႆးလွႆးမႃးယဝ်ႉ။ ၽွင်းဢၼ်ၶဝ်ပဵၼ်မင်ႇသႃႇၸၢႆးဢွၼ်ႇ ပႆႇမီးတၢင်းဝူၼ်ႉတၢင်းသွၼ်သေဢိတ်း ထိုင်တီႈတေႇဝတၢတ်ႈၽႅဝ်ၵႂၢင်ႈ ၶိုင်သွင်ပျႃးမႅင်ႇယဝ်ႉ ၵွင်ႈယွင်ႈၼွမ်းၸူး ပၢႆသေပႆႇမီးတၢင်းႁူႉပိူင်သင် သမ်ႉယႃႉဢၼ်ၵႂၢင်ၽိတ်းတၢင်း ၸႂ်ၶႅင်ၸမ်ၵၼ် ႁဵတ်းၼၼ်မီးမႃး ဝၼ်းၵႃႈၼင်ႇၸႂ်ၵူၶႂ်ႈဢၢင်ႈၼၼ်ႉဢေႃႈ။ တေႇဝတၢတ်ႈၵေႃႈ ၵႆႉဢၼ်ၽႅဝ်ထိုင် ၶပ်ႉၶိုင်ဝွၼ်းဢဝ်ဝၼ်းၵႃး ၶပ်ႉၶိုင်ဝွၼ်းဢဝ်ဝၼ်းၵႃး မင်ႇသႃႇပေႃးပဵၼ်ၼဵၼ်ၸႂ်ၶိင်းမၼ်း ၵူမ်ႈႁူဝ်ၸူးမၢတ်ႈယုမ်ႇ ပေႃးဝႃႈမႃးသေႃႉမႃးလဝ်ႇ ၵူႈၽဝ်ႇၵူႈမိူဝ်ႈ ၸႂ်ငိူဝ်ႈၸွမ်းယုမ်ႇ ၵွႆးၵူမ်ႇပျႃးမွၵ်ႇဝႃႈ ၼင်ႇၵႃႈႁႅင်းၼုမ်ႇ ဢၢၼ်းၶႂ်ႈပဵၼ်ယွတ်ႈၸွမ်ထီး မီးၼမ်ႉၸႂ်ဢၢၼ်း သၢၼ်းဝႃႈမၼ်းသၢၼ်းၼႆဝႃႈ။ တေႇဝတၢတ်ႈၵေႃႈ ၵႆႉလၢတ်ႈသူၼ်းသႂ်ႇ ႁႂ်ႈပိူၼ်ႈၸႂ်ယႂ်ႇ ၽွမ်ႉလႄႈမၢတ်ႈယမ်ယုင်ႈဢႃႇၵေႃႈ မၼ်းယင်းဝႃႈ ဢၼ်ဢၸႃႇတသၢတ်ႈ ၶုၼ်မင်ႇသႃႇဢိူဝ်ႈ ၼႂ်းၵႃႈဝၢၼ်ႈမိူင်းတိူင်းၵႃးလိၼ်ၵုၼ် မႂ်းထုၵ်ႇပဵၼ်ၶုၼ်တူၺ်းယဵင်း တင်းမိူင်းတင်းဝဵင်း ပိူင်ႇၵိၼ်ၸူဝ်ႈဢုပ်ႉပိူၼ်ႈ တႄႉၼႆ။ မိူဝ်ႈၼၼ်ႉ ဢၸႃႇတသၢတ်ႈမင်ႇသႃႇ မေႃးႁႃတိုမ်ႇတၼ်း ၶိုၼ်းဢၼ်ၶၢၼ်ပၼ်ၶိင်းမၼ်း ၶႆႈၼႄမဵဝ်းလၢတ်ႈတၢင်ႇ ၸႂ်ႈယဝ်ႉ သင်ဝႃႈဢူႈၵဝ်ၼွၼ်းၽေးသဵင်ႈၵၢမ်ႇ ၵဝ်ၶႃႈတၵ်းၸၢမ်ပုတ်းပိူင်ၼင်ႈပလၢင်ႇ ပဵၼ်ၸဝ်ႈႁေႃၶမ်းတႄႉၼႃႇ။ တေႇဝတၢတ်ႈၸႂ်မိုၵ်း သမ်ႉဝႃႈၸႂ်ႈယဝ်ႉ ၵဝ်ၸဝ်ႈသေၵေႃႈ လူဝ်ႇယူႇတီႈၼင်ႈၸဝ်ႈၵေႃးတမမၢၼ်ႇမၢၼ်ႇ ၵဝ်ၼႆႉမီးၺၢၼ်ႇၶိုၵ်ႉယႂ်ႇၵႂၢင်ႈတွၼ်းတၢင်ႇ တေပုတ်းပဵၼ်ၸဝ်ႈၸိၵ်းၸွမ်။ တီႈၼႆႈ ၵူၼ်းမိူၵ်ႈမႃးသေႃးၵူၼ်းတၼ် ၵုမ်ၵၼ်သူပ်းၵႂၢမ်း ၶၢဝ်းယၢမ်းယူႇယဵင်ႈလွင်ႈၵျၢမ်ႇဢၢင်ႈ ယူႇယဵင်ႈလွင်ႈၵျၢမ်ႇဢၢင်ႈၼၼ်ႉယၢမ်း တေႇဝတၢတ်ႈသမ်ႉၶိုၼ်းလၢတ်ႈဝႃႈ သင်ဝႃႈပႂ်ႉၶၢဝ်းယၢဝ်းႁိုင်လၢႆလၢႆ မိူဝ်ႈလႂ်ဢူႈသူၸင်ႇတေသုတ်းတၢႆဝၢႆးၸေႃး မႂ်းပေႃးလႆႈၵွမ်ႈငွမ်ႈပႂ်ႉယူႇ။ သင်ဝႃႈမၼ်းတၢႆၸဝ်ႉၵေႃႈ မႂ်းတၵ်းၸဵဝ်းလႆႈပဵၼ်ၶုၼ်ၸဝ်ႈၸဝ်ႈ ဢမ်ႇလႆႈငဝ်ၵဝ်ႉသဝ်းယူႇ လၢႆမူႇၶုပ်းတမ်ႇတႂ်ႈၽႅဝ်သူ မီးၵူႈလၢႆမဵဝ်း လီႁႂ်ႈဢဝ်ဢူႈသူလႆႈတၢႆၸဵဝ်းယဝ်ႉၼႃႇ။ ၼႆလႄႈ ပေႃးဝႃႈတေႇဝတၢတ်ႈသူၼ်းသေႃး မၼ်းၵေႃႈၽုတ်းပေႃႇၸႂ်သဝ်ႈ ဢမ်ႇယုမ်ႇပေႃႈဢူႈၵူၼ်းထဝ်ႈသေထႃႈ ၸႂ်ပႃႇလွင်ႈတၢင်းႁၢႆႉ မၢပ်ႇမိူၵ်ႈ ဢမ်ႇၸိူၵ်ႈၵႂၢမ်းပေႃႈလေႃးမႄႈလႃႈဢူႈ ၼႃႈတႃတူႇမိတ်ႈၵူတ်ႉၸူးပၢၼ်။ သွင်ၶႃတေႇဝတၢတ်ႈပဵၼ်ၸႂ်ဢၼ်လဵဝ် တေႇဝတၢတ်ႈၵေႃႈပွင်ယဵဝ်ႈၵဝ်ႈၽြႃး ဝၼ်းၵႃႈသႂ်ႇႁႅင်းၵၼ်ဢမ်ႇသုတ်းတႄႉၼႆ။ တေႇဝတၢတ်ႈၵေႃႈ မၢင်ဝၼ်းၸႂ်ႉပိူၼ်ႈဢဝ်တင်းလိမ်ႈၵၢင်ပိုၼ်ၽၢႆ ႁႂ်ႈပိူၼ်ႈပိုတ်ႇတၢႆမုၼ်သုင်ၶမ်းၽြႃး ပေႃးမႃးသဵၼ်ႈတၢင်းမိူဝ်ႈယၢမ်းဢၼ် ႁႂ်ႈပေႃးႁၼ်ပိုတ်ႇၸဝ်ႈၵုင်ႇယႂ်ႇ။ ၸႂ်မၼ်းၶႂ်ႈႁႂ်ႈၽြႃးပဵၼ်ၸဝ်ႈ တူၵ်းယၢၵ်ႈယၢၼ်ယၢပ်ႇ ပွင်တပ်ႉၼိၵ်ႉၸၵ်ႉ ဢၼ်တေၶႃႈသၢၵ်ႈၽုင်းႁုင်ႇ ဢဝ်ၵုင်ႇၸဝ်ႈပုတ်ႉထ တႅမ်ႇယေႃးဢၼ်ၽႂ် ပွင်ပုတ်ႈတႅၼ်းၽြႃး ဢၼ်ႁႂ်ႈၶမ်းၸဝ်ႈသုတ်းသဵင်ႈယၢၼ်ၵႃႈၼႆဝႃႈ။ ၸွမ်းပိူဝ်ႈဢၢင်ႈဢၢၼ်းၸဝ်ႈၵဝ်ႇ ၵူႈၽဝ်ႇၸွမ်းဝူၼ်ႉ ၶိူဝ်းငူၼ်ႉယၢမ်းမိူဝ်ႈ ပွင်သိူဝ်လွင်ႈတၢင်း ၸႃႉမၢပ်ႇမိူၵ်ႈၸူးသႂ်ႇ တူၼ်ၸဝ်ႈငဝ်းသႅင်။ တၢင်းႁဵတ်းမၼ်းၼႆႉ ၸႂ်ႉႁႂ်ႈၵေႃႉၼိုင်ႈၵႂႃႇယိုဝ်းၽြႃး ပေႃးဝႃႈပွၵ်ႈမႃးတၢင်းပႆ သမ်ႉႁႂ်ႈၵေႃႉၼိုင်ႈ မႅပ်ႇတီႈဢမ်ႇၸမ်ဢမ်ႇၵႆ တွၼ်းပိုတ်း ပႂ်ႉယိုဝ်းသႂ်ႇ ၸပ်းၽႅင် ဢၼ်ၵေႃႉယိုဝ်းၽြႃးၸဝ်ႈ ၶိုၼ်းပဵၼ်ႁူၼ်တဝ်ႈၼၼ်ႉယဝ်ႉ။ ၵေႃႉမၼ်းၸႂ်ႉၼၼ်ႉၵေႃႈ ႁႂ်ႈတၢႆ ၵူဝ်လၢတ်ႈၵူၼ်းလၢႆ တင်းၸိူဝ်းၵႂၢမ်းၶိူဝ်းၶေႃလၢႆးလႅင် ၵူဝ်ၼၼ်ႉၸွတ်ႇၵႂႃႇ။ ၵွပ်ႈပိူဝ်ႈၵူဝ်ပိူၼ်ႈၸွမ်းႁူႉ လွင်ႈမၼ်းယႃႉလူႉ ၽြႃးပဵၼ်ၸဝ်ႈပုတ်ႉထႃႉ၊ ၵွပ်ႈပိူဝ်ႈမၼ်းၶႂ်ႈႁဵတ်းသြႃႇၵေႇလေႃးၵ ၽုင်ယၢတ်ႈၼမ်ၼႃႇ မၼ်းဢဵၼ်လၢႆးမိူၵ်ႈလၢႆးလိူင် ၵူဝ်ၵေႃႉယိုဝ်းၼၼ်ႉ ၶိုၼ်းၶႆႈၵူၼ်းမိူင်းၼႆဝႃႈ။ ၼႆလႄႈ သမ်ႉဝႃႈ ၸႂ်ႉႁႂ်ႈဢဝ်ၵၢင်မေးတၢင်ပိုၼ်းသႂ် ၼမ်ယႂ်ႇယႃႉလၼ်ႇၸဝ်ႈလၢႆထႃႈ ႁိုဝ်တိူဝ်းၸပ်းတူဝ်။ ၵွပ်ႈပိူဝ်ႈၽုင်းမုၼ်တၼ်းၶူဝ်း ဢမဵဝ်းၽြႃးၼႆႉ ႁႅင်းဢလူင်လၢင် တွၼ်းသေၶုၼ်ၽီၶုၼ်သၢင်တင်းၸိူဝ်း ဢမ်ႇငိၼ်းၵူဝ်တိုၼ်ႇၽၢၼ်သင်ၼမ်။ တေႇဝတၢတ်ႈၼႆႉ မိူၵ်ႈဢမ်ႇမိူၵ်ႈ ဢၼ်ဝႃႈၸမ်တင်းမႃးပၢႆးတမ်ၼႄပၼ် ပေႃးႁၼ်တုင်းတွင်း ပေႃးႁၼ်တုင်းတွင်း ၶႆႈႁေႃးသူဝ်ႇတၢင်းႁၢႆႉယၢၼ်သူဝ်ႇ သေႃႇသူၼ်မင်းသႃႇ ဢၸႃႇတသၢတ်ႈ လၢတ်ႈဝႃႈ ႁႂ်ႈဢဝ်ဢူႈၸဝ်ႈႁေႃၶမ်းတၢႆဢမ်ႇၵႃး ယႃႉၽႅၵ်ႇၽြႃးၵုင်ႇတေႃႇ ပွင်ၵေႃႈယႃႉသႂ်ႇၸဝ်ႈၽုင်ထူႇ မီးယဝ်ႉလၢႆၵမ်းတႄႉၼႃႇ။ မီးထႅင်ႈဢတႃႇပွၵ်ႈၼိုင်ႈ ၶိုၼ်ႈမိူဝ်းၼိူဝ်လွႆၵိၵ်ႉသႃႉၵုၵ်ႉတွင်ႇ ၶိုၼ်ႈမိူဝ်းၼိူဝ်လွႆၵိၵ်ႉသႃႉၵုၵ်ႉတွင်ႇ ၽႅဝ်ပွင်ႇပႂ်ႉပွႆႇဢိင် ႁိၼ်လုၵ်ႈတူၵ်းသူႇၸူးၽြႃး။ ယၢမ်းမိူဝ်ႈၵၢင်ၼႂ် ၶၢဝ်းဢၼ်တုင်းသွမ်း ၽြႃးပဵၼ်ၸဝ်ႈ ႁွင်ႉဢဝ်တပႄးတပၢၼ်း ရႁၢၼ်းမိူဝ်းၸွမ်းတင်းလၢႆ ၸွမ်းသၢႆတၢင်းမႃး ထူပ်းၺႃးဢမ်ႇယၢၼ်ၵႃႈႁွတ်ႈတီႈၼၼ်ႉဢေႃႈ။ မိူဝ်ႈၼၼ်ႉ တေႇဝတၢတ်ႈၵေႃႈ ယူႇတီႈၼိူဝ်လွႆပၢႆသုင် ၵူၺ်းဢဝ်မၢၵ်ႇႁိၼ်လုၵ်ႈလူင် သွႆးဝူင်ႈတူၵ်းမႃး ႁႂ်ႈပေႃးၺႃးတိူဝ်ႉသႂ်ႇ။ ၵတ်ႉၵႃႇယင်းမီးမၢၵ်ႇႁိၼ်လုၵ်ႈၼိုင်ႈ ၽုတ်းဢွၵ်ႇလွႆသေ မႃးၶၢမ်ႇႁႄႉတႅၵ်ႇပႅတ်ႈႁိၼ်ယႂ်ႇ ပေႃးယွႆႈသဵၼ်ႈၽူင်းၽီၽၢင်ဝႆႉ။ ႁၢင်ႈမၼ်းဢၢၼ်းႁႂ်ႈမၢၵ်ႇႁိၼ်လုၵ်ႈယႂ်ႇ တူၵ်းသႂ်ႇတိူဝ်ႉသႂ်ႇတူဝ်ၸဝ်ႈလႅဝ်လႅၵ်ႈ မၢၵ်ႇႁိၼ်သမ်ႉတႅၵ်ႇၽူင်းၽၢဝ်ႇ ယၢႆႈၺႃးသႂ်ႇပိူင်ၼၼ်ႉ။ သိၵ်ႈမၢၵ်ႇႁိၼ်ၼၼ်ႉ ထၢၼ်ႇပေႃးဝိုဝ်ႈမႃးၽတ်းသႂ်ႇ မႄႈတိၼ်သႅင်လၢဝ်ၽြႃး ၸူင်ႇထူပ်းႁၼ် တုမ်ႇလိူတ်ႈပေႃးၵၢမ်ႇဝႆႉယၢမ်း။ ၽြႃးပဵၼ်ၸဝ်ႈ ၸၼ်ႇၼမုင်ႇ ႁၼ်တီႈဢၼ်ၼိူဝ်လွႆၵုင်းတွၼ်း ပဵၼ်ၵူၼ်းဢမဵဝ်း ဢၼ်မိူၵ်ႈယွင်ႇ။ ၵႅၼ်ႇၸဝ်ႈပေႃးဝႃႈ ဢေႃႈ ၵူၼ်းႁၢမ်းၽူဝ်လႄႈတင်းမၢၵ်ႈၼႆႉ မႂ်းၼႆႉ မႄႈၶႂၵ်ႈၵၢၼ်ၸႃႉႁႅင်းယႂ်ႇ ႁၼ်သႂ်ႇလွင်ႈၼင်ႇၼႆ ယၢမ်ႈသၢင်ႈၶိုင်သွင်ႇ ႁိၼ်ၵုၺ်ႉတူၵ်းမႃးတႅၼ်းၼႃႇ။ ၼႆလႄႈ ပဵၼ်ၼင်ႇမိူဝ်ႈၼၼ်ႉ ၸဝ်ႈရႁၢၼ်းသင်ႇၶႃႇ ၸိူဝ်းဢၼ်ၸွမ်းၵႂႃႇၶၢမ်ႈၶဝ်ႈ ၸၼပၢင်းဢဝ်ၵႅၼ်ႇၸဝ်ႈ မိူဝ်းတီႈၸီႇဝၵသယႃႇ ယၢမ်းၶႃႈမိူဝ်ႈၶိင်ႇၼၼ်ႉ ၵႂႃႇႁွတ်ႈၽႅဝ်ပွင်ႇမိူဝ်းၸူး ၼႂ်းဢၼ်သူၼ်မၢၵ်ႇမူင်ႈ သြႃႇၸီႇဝၵ မေႃယႃ ႁႃပွင်မူႇၸႃႇ ပေႃးဢၼ်လီမႃးပၢင်ႇသႂ်ႇထူၶႅမ်ႉလႅပ်ႈတႄႉယၢမ်း။ ဝၢႆးၼၼ်ႉသေၵေႃႈ ၸႂ်မိူၵ်ႈတေႇဝတၢတ်ႈပႆႇႁၢႆ ယင်းၶႂ်ႈဢဝ်တၢႆၽြႃး ဝၼ်းၵႃးၵႆႉၽႅဝ်ၸူး ဢၸႃႇတသၢတ်ႈတိူင်ႇပၢင်ႇ။ ဢၸႃႇတသၢတ်ႈသေၵေႃႈ ထၢၼ်ႇပေႃးၶဝ်ပဵၼ်ၸႂ်မိူၵ်ႈၸႂ်မၢပ်ႇ ၶႂ်ႈတၢပ်ႇၵဝ်လူႉ သဵင်ႈသၢၵ်ႈႁၢႆႁၢင်ႇ ၶႂ်ႈတၢပ်ႇပေႃႈၵဝ်လူႉ သဵင်ႈသၢၵ်ႈႁၢႆႁၢင်ႇ ၸႂ်ႁၢႆႉၸႂ်လိူင်ဝႆႉ။ မင်ႇသႃႇဢွၼ်ႇၵေႃႈ မဝ်ႇယွၼ်ႇဢဝ်မိတ်ႈၼဵပ်းဢႅင်ႈ ဢိၵ်ႇထႅင်ႈတင်းလၢပ်ႇ ၶႂ်ႈတၢပ်ႇပျႃးၶႆႈလွင်ႈဢထၢင်ႇယိူင်းဢၢၼ်း။ မိူဝ်ႈထိုင်ပေႃႈၸဝ်ႈၶုၼ်ႁူင်းႁေႃၶမ်း ၵိင်ႇၵမ်ယၢမ်းၼၼ်ႉ ဢမၢတ်ႈၽွင်းမိူင်းၵေႃႈ တႃႁၼ်တူၺ်းၺႃး ဢွၼ်မႃးသူႇၶိုတ်းၶၢၼ်တီႈလႆႈတႄႉယၢမ်း။ ၸိူဝ်းၶဝ်သေၵေႃႈ မတ်ႉဢဝ်မင်ႇသႃႇၵမ်းလဵဝ် ပွင်ႇယဵဝ်ႈၵျူဝ်းၸႃး ႁၼ်မႃးပေႉသႅၼ်ႇသၢၼ်ပရၼမ်ႇ ပေႃးႁွတ်ႈတီႈပိင်ႇပီႇသႃႇရယႃႇၸႃႇ ၸဝ်ႈပေႃႈ ဢဝ်ၶေႃႈၵႂၢမ်းၽေႃႇထၢမ် တေႃႇလုၵ်ႈၶွတ်ႇႁၵ်း လွင်ႈဢၢင်ႈသုင်တမ်ႇ မီးၵႃႈသင်ၸွင်ႇၸမ်ၼႃႇ။ ဢၸႃႇတသၢတ်ႈၸင်ႇဝႃႈ ၵဝ်ၶႃႈၶႂ်ႈပိူင်ႇၶႂ်ႈပုတ်ႈ ဢမ်ႇလုတ်ႈမၢၼ်ႇမၢၼ်ႇ ၼႅင်ႈငၢၼ်းမဵဝ်းၸေးၸိုင်ႈလၢႆ သမ်ႉႁဵတ်းၶုၼ်။ ပေႃႈဢူႈၸင်ႇဝႃႈ ဢေႃႈ ၸၢႆးၵဝ် ဢၼ်ဢဝ်ပၼ်ထိုင်မႂ်းၸၢႆး ၸၢမ်ႇၼွင်လူၼ်ႉပိူင်ႇငဝ်ႈ ပေၶႂ်ႈဢဝ်ၽႃႉဢဝ်မိတ်ႈမႃးလၼ်ႇ ပေႃႈၸဝ်ႈလူႇၼႃႇ။ ဢၸႃႇတသၢတ်ႈသမ်ႉဝႃႈ ၶႅၼ်းတေႃႈ ပၼ်ထိုင်ယၢမ်းလဵဝ်တႃႉ ပၼ်ထိုင်ယၢမ်းလဵဝ်ၸဵဝ်းတၼ်း လၢႆဝၼ်းၶႂ်ႈႁဵတ်းၶုၼ်ပုတ်ႈပိူင်ႇ။ ပေႃႈၸဝ်ႈၸၼ်ႇၵႅဝ်ႈဢၢပ်ႈ ဝၢၼ်ႈမိူင်းလၢႆသွႆႇ ႁႂ်ႈဢၼ်ဢမၢတ်ႈဝၢင်းပွႆႇ ၸိူၵ်ႈယႃႇမတ်းလုၵ်ႈၸဝ်ႈတိူင်းဢိူင်ႇ ပၼ်လုၵ်ႈၸၢႆးထိင်းယဝ်ႉၼႃႇ။ မိူဝ်ႈၼၼ်ႉ ဢၸႃႇတသၢတ်ႈသေၵေႃႈ ၸင်ႇဢၼ်ၶႂ်ႈလၢတ်ႈ တေႇဝတၢတ်ႈပွင်ၽၢႆ ၵပ်းၵၢႆႇလွင်ႈၵိၵ်ႉၸႃႉ ၶႂ်ႈပုတ်ႈသိမ်းပိူင်ဝၢင်းပၼ်ယဝ်ႉ။ တေႇဝတၢတ်ႈၸႂ်မိူၵ်ႈ သမ်ႉဝႃႈ ဢလူဝ်း မႂ်းယႃႇၵိုင်ႉၵၢင်ႉ ယုမ်ႇယမ်ၼိူဝ်ၶဝ် သမ်ႉဝႃႈ မႂ်းဢဝ်ၸွႆးတိတ်း ပေႃးဝႃႈမီးသေတၢင်းၽိတ်း လူဝ်ႇၶိုၼ်းဢၼ်ယွၼ်ႉပႅတ်ႈမႂ်းတႄႉ ဢၼ်ၼႆႉ ၸင်ႇႁႂ်ႈဢၸႃႇတသၢတ်ႈ ၸႂ်မိူၵ်ႈၸႂ်ၶႅင် သဝ်းၽႅင်တၢင်းၵျၢမ်း ဝၼ်းယၢမ်းမဝ်ႇမီးႁၼ်ၵုင်ႇတၢင်ႇ ယင်းဢၼ်ပၢၼ်ၽိတ်းပေႃႈၸဝ်ႈ ယင်းဢၼ်ပၢၼ်ၽိတ်းပေႃႈၸဝ်ႈ ႁၢင်ႈမၼ်းပိူင်ငဝ်ႈသိမ်းၶျူၵ်ႈ ဢမ်ႇဢေႇ ဢမ်ႇၶႂ်ႈယူႇသေ သေႃးတမ်ႇတႂ်ႈၵႂၢမ်းဝၢင်း ႁဵတ်းႁၢႆႉႁိုဝ်ယွမ်း ၶွင်ပေႃႈတင်းမႄႈ ပေႃးမႆႈၸႂ်ၸွမ်းတႅၼ်းၼႃႇ။ လႆႈဝႃႈ ပေႃႈၸဝ်ႈဢၢပ်ႈပၼ်ဢယႃႇ မၼ်းသမ်ႉၶရၢမ်ႇမႅဝ်းသမ်ႉဢၢတ်ႇ တေႇဝတၢတ်ႈသူၼ်းတၢင်ႇပၼ်ႁႂ်ႈဝဝ်းလၢမ်း ၵွပ်ႈပိူဝ်ႈသေႃႇသေႃႇသူၼ်းသူၼ်း ၸႂ်ၵူၼ်းပေႃးမိူၼ်ၸႂ်မႃ ယင်းႁႃဢဝ်တၢႆ ၵေႃႉဢူႈၵျေးၸူး ၸႂ်ယူးတၢၼ်ႇ ငၢၼ်းၶမ်ႈယွင်ႈမႃး ဢတေႇယဝ်ႉ။ တီႈၼႆႈ သမ်ႉဝႃႈ ဢၸႃႇတသၢတ်ႈမင်းသႃႇ ဢမ်ႇႁၵ်ႉပေႃႈမႄႈလႃႇ ပႃးတင်းသွင် ၶိုင်ပွင်ႁဵတ်းၶဵၼ်ဝၼ်းလႅင်း တၢင်ပႅင်းပေႃႈလေႃးမႄႈယင်းၼမ် ႁၵ်ႉလုၵ်ႈတႃႇသေႇ ၵွပ်ႈပိူဝ်ႈမဵတ်ႉတႃႇပေႃႈမႄႈ ႁၵ်ႉလုၵ်ႈယႂ်ႇၼႃႇ ယႂ်ႇသေသမုတ်ႉတရႃႇပၢင်ႇလၢႆႇ လဵဝ်ဝၢႆႇတေႃႇဢမ်ႇတိုၵ်ႉႁိုဝ်ဢေႇ ၵွႆးယိူၼ်ႉၸႂ်သဝ်းဝႆႉ။ သမ်ႉဝႃႈ လုၵ်ႈၸဝ်ႈပေႉၵိၼ်ၵေႃႈယႃႇ ဢဝ်တင်းမဵတ်ႉတႃႇဝႆႉၽၢႆႇၼႃႈတႃႇသေႇ ႁိုဝ်ၶႂ်ႈထွင်မၢင်ႇ ႁိုဝ်ၶႂ်ႈပၼ်ၶဝ်ႈၼႂ်းၶွၵ်ႈသဝ်းထၢင်ႇ ႁိုဝ်ၶႂ်ႈဢဝ်ၶွၼ်ႉၸပ်းလင် ႁၢႆႉၵေႃႈ ၵႃႈလႆႈယိူၼ်ႉပၼ်ၵူႈယၢမ်း၊ ၵျၢမ်းၵေႃႈ ၵႃႈလႆႈယိူၼ်ႉၸႂ်ၼွမ်းပၼ်၊ မၢင်ပွၵ်ႈ ပေႃးဢၼ်ၼမ်ႉတႃတူၵ်းဢဝ်ႁင်းၵွႆး တူၺ်းႁွႆးယၢပ်ႇငိၼ်းၵႂၢင်ႈ ဢမ်ႇမူၼ်ႈသင် ဢၼ်ၼေႃႈ။ တေဝႃႈ ႁႂ်ႈဢၼ်လၢၵ်ႈမႃးလွမ်ထွင်ႇမူးၸိူဝ်းၶဝ် မတ်ႉဢဝ်ထွင်ႇမၢင်ႇ ယွပ်းသွႆး ဝိုတ်ႉၶၢင်ႈၶွၵ်ႈသဝ်းထၢင်ႇ ယိုၼ်ႈတၢမ်ႇၵေႃႈ သမ်ႉဢၼ်ငိတ်ႉႁၵ်ႉဢီးလူလုၵ်ႈၵဝ်ႇ ၵူႈၽဝ်ႇဝူၼ်ႉယၢပ်ႇမႆႈပေႃးၶၢမ်ႇ ၸႂ်ၵပ်းႁင်းၵွႆးဝႆႉၼႃႇ။ လႆႈဝႃႈ လုၵ်ႈၵဝ်ႇမဝ်ႇမီး သတိႁူႉၸၵ်းၵုင်ႇတူၼ် ပေႃႈလေႃးမႄႈၵူၼ်းထဝ်ႈၼေႃႈ ၸႂ်သဝ်ႈၸၢႆးဢွၼ်ႇ ဢမ်ႇသွၼ်ဝူၼ်ႉပွင်ၸႅင်ႈပဵၼ်တၢမ်ႇဝၢႆးလိုၼ်း လုၵ်ႈႁၢႆႉ လုၵ်ႈႁၢႆႉဢၼ်ဝႃႈၼႆႉ ငၢႆးမိူၼ်ပၢၼ်ဢၼ်သူၵဝ်ႁဝ်းႁႃး ထူပ်းၺႃးယၢပ်ႇၼမ် ၵိုၼ်းမႆႈၵွပ်ႈတႄႉ။ မၢင်ၸိူဝ်းသေၵေႃႈ မီးမႃးလုၵ်ႈၸၢႆး ငၢႆးမိူၼ်လိူၼ်လၢဝ် တူဝ်ၶၢဝ်သွတ်ႇႁွတ်ႈ သမ်ႉဢၼ်ၸႂ်ပွတ်းၸၢႆးတႃမိုၼ်းမိုၼ်းလိူၵ်ႈ ပေႃႈမႄႈဝႃႈသင်သေၵေႃႈ ဢမ်ႇထွမ်ႇၸႂ်သွမ်ႇ လွင်ႈတေႃးသသွတ်ႇသဵဝ်ႈ ၺီႇၶဵဝ်ႈပႃးႁိူၵ်ႇ မေႃၸၢင်ႈထဵင်ၵႂၢမ်းၼၼ်ႉယဝ်ႉ။ မၢင်ၸိူဝ်းသေၵေႃႈ လုၵ်ႈလၢင်းၸဝ်ႈၵဝ်ႇ ၵူႈၽဝ်ႇလိုမ်းႁၢင်ႈ ၶဝ်ႈဝၢင်းတၢင်းပျေႃႇ ထူပ်းတေႃႇၸႃႉပိူၼ်ႈဝႃႈ ဢၼ်ၽိူၵ်ႇမီးယိၼ်း ဢၼ်လမ်လႄႈသင် ဢၼ်ၽိူၵ်ႇလႄႈသင် ဢၼ်ၶွင်ႇလႄႈသင် မိူဝ်ႈၸဝ်ႉဢဝ်ပဵၼ်တၢင်းသိူဝ်းတၢင်းၼူၼ်း ဝၢႆးလင်ၶၢၼ်ၸႂ်ပၢၼ်ၵူၼ်း ယၢပ်ႇလိူဝ်ၵိၼ်မႆႈၵွပ်ႈတႄႉ။ ၼႆႉၸမ် ပေႃးမႃးၸၢမ်းတူၺ်း ယေႇၵၢႆသွင်ၵၢႆ သၢႆၸႂ်ပေႃးၼိမ်ၸွၼ်းၸွၼ်း ပေႃးၼွၼ်းသဝ်းထၢင်ႇ ၶူႈၼင်ပေႃးဢဝ်မိုဝ်းထူဝ်း ဢလူဝ်းလၢတ်ႈၵႂၢမ်းငိၼ်းဢူၼ်ႈဢွၼ်ႇ မိူဝ်ႈၸဝ်ႉႁဝ်းဝႃႈ ယႃႇယႃၵူၼ်ႉၶိုၼ်ႈ သႂ်ႇဢဝ်လိုၼ်းလူင်ၵႂႃႇ ယၢမ်းၶႃယိၼ်းယႂ်ႇထူၼ်ႈမႃးသွၼ် ပေႃးဝႃႈဢဝ်ႁၢမ်း ၼမ်ႉတႃၶီႈမုၵ်ႉထၢၼ်ႇပေႃးဢွၵ်ႇ သင်ပေမႃးဢၢမ်းၸၢမ်းၼႃႇ။ မိူဝ်ႈယၢမ်းႁဝ်းပႆႇၸပ်းယိၼ်းတဵင်တၢင်ႇ ပေႃႈမႄႈလွမ်ထၢင်ႇပွင်ႇၸႃႉ ႁဝ်းသမ်ႉၶူႈၶႃႈထဵင်တွပ်ႇ ထိုင်တီႈၶဝ်ၸွပ်ႇႁူႉသႂ်ဝႃႈပၼ်တွၼ်ႈ ပေႃးသွင်ႇယၢၼ်ပၢႆႈႁိူၼ်းႁေႃ ၼႆႉၵေႃႈ ၸင်ႇဝႃႈ ဝၢင်းပႅတ်ႈပေႃႈမႄႈၵျေးၸူး ၶဝ်ႈႁွင်ႈၶဝ်ႈႁူး ဢဝ်တွင်ဢဝ်မွၼ်ၽၵ်းမူ ၵေႃႈမႄႈတႃလူတူၺ်းမႃး ထိုင်ၸႂ်ဢႃႇလႃႇ လုၵ်ႈၸၢႆးဢွၼ်ႇႁႃၼေႃႈ ဝၢႆးမုင်ႈ ၸႂ်မႄႈပေႃးၵပ်းပေႃးယုင်ႈဢဝ်ၼႃႇ။ သူပ်းတႄႉလၢတ်ႈဝႃႈ ၵဝ်ပေႉမႃးၸင်း ၵဝ်ပေႉမႃးၸင်း ၸႂ်ယင်းဢဵၼ်လူဢွၼ်တၢင်း သွမ်ႇဢူႇသုတ်ႇပူမုင်းငမ်း ႁၵ်ႉသေတပ်းလမ်း ဢုမ်ႇၸေႇပူၵ်းဢိုၼ် ဢေႃႈပႅင်းႁၵ်ႉဢမ်ႇထၢတ်ႇ သမ်ႉဝႃႈႁဝ်းယွၵ်းတၢၼ်ႇဢဝ်သေၵေႃႈ မဵတ်ႉတႃႇၶဝ်ၼႆႉ ႁၵ်ႉဝႆႉသႂ်ႇသွင် တေႃႇၵႃႈပိူၼ်ႈဢၼ်မတ်ႉဢဝ်သႂ်ႇထွင်ႇ သျႃးတၢမ်ႇယိုၼ်ႈ ၶဝ်တေႃႈယင်းႁႄႉဢမ်ႇၽၢတ်ႇ ၵူဝ်လုၵ်ႈၸၢႆးၵိၼ် ယိၼ်းႁၵ်ႉလိူဝ်ဢႃႈ ဢၼ်ၼႆႉၸၢမ်းၵွႆၸဵၼ်ၸႃလူၼ်ႉဢႃႈ။ ပိူဝ်ႈၼႆ ၸင်ႇဝႃႈ ဢမ်ႇယၢမ်ႈၵေႃႈ ယႃႇပေယၢမ်ႈယဝ်ႉ ဝႃႈၵႃႈမၢဝ်ႇဢွၼ်ႇသၢဝ်ဢွၼ်ႇ ၶဝ်ၵႆႉၸၢမ်း မိူဝ်ႈယၢမ်းၽႃႉၽူၼ်ၵၢမ်ႇ ယွၼ်းႁၢမ်ႈလၢႆထႃႈ ဢီးလူမႃးတႃႇမႄႈဢွၵ်ႇၽႃႉ ၵမ်ႈၽွင်ႈ ဢဝ်ၼမ်ႉတႃယွႆႉတူၵ်းယၢတ်ႇ ၸွမ်းလုၵ်ႈလၢင်းၶဝ် ထတ်းဝူၼ်ႉတူၺ်းဢဝ်လႄႈ ၶဝ်ၸိူဝ်းၼႆႉသေၵေႃႈ ၵတ်ႉၵႃႈဢမ်ႇလႆႈတိူဝ်ႉၺႃးတေႃႇလွၵ်ႇ ၶၢမ်ႇဢွၵ်ႇပူၼ်ႉမႃး ၸဵၼ်ႇၸႃႇ ၶိူဝ်းႁဝ်းတင်းလၢႆ ပီႁႂ်ႈဝၢႆးႁၢႆတူၵ်းသုမ်း ပီဢၼ်ၶမ်ယုမ်ႉယူႇ မဝ်ငဝ်ႈ လူဝ်ႇဝူၼ်ႉတူၺ်းၵႂၢင်ႈ ၽႂ်ၶႂ်ႈဢွႆႇဢွႆႇ ပီပွႆႇပၼ်ႁႂ်ႈလိုမ်းႁၢင်ႈလူၺ်ႈတႃႉ။ ၸင်ႇဝႃႈ လီႁၵ်ႉပေႃႈမႄႈႁဝ်း ၶိုၼ်းတိုၼ်းၶိူဝ်းႁဝ်းလႄႈ သၢႆၸႂ်ၸဵၼ်ႇၸႃႇ ပီမိူၼ်မၢင်ႇသႃႇ လုၵ်ႈၸၢႆးၶဝ် ပဵင်းပီႈသႃႇရယႃႇၸႃႇ ဢမ်ႇႁၵ်ႉပေႃႈမႄႈမႃႇတႃႇ။ တီႈၼႆႈ ၸင်ႇဝႃႈ တြႃးၸဝ်ႈလီႁူႉၵုင်ႇ ပေႃႈမႄႈၵူၼ်းထဝ်ႈ ႁေႃးဢွၵ်ႇၶႆႈမွၵ်ႇ ပီႈၼွင်ႉပွင်ၸႅင်ႈလႅင်းသႃႇ ဢွၼ်မႃးတွင်းၵိုမ်းလူၺ်ႈတႃႉ။ ၵႃႈၼႆႉ ႁုပ်ႈၸၢပ်ႈထုၵ်ႇဢၢပ်ႈထွမ်ႇ သႃႇလင်ႇၵႃႇ ပီႈၵုင်ႇတႃႉ သၢင်ႇယီႈၸွင်ႇ ၵႃႇသဵင်ၸွင်ႇ တၵ်းမႃးၵိုတ်းတမ်းၶၢၼ်ႉ ႁူဝ်လီၵူဝ်ယၢဝ်းတွၼ်း ၵူဝ်ပဵၼ်တႃၼွၼ်းယူႇ ၵိုတ်းဢွင်ႇ ဢမ်ႇၸိုၼ်ႈ ၵမ်ႈၽွင်ႈ ၵူဝ်သမ်ႉတဵၵ်းၵူၼ်ႈတဵၵ်းၶိုၼ်ႈၵၼ်။ ယၢမ်းလဵဝ် ဢွၼ်ၵၼ်ယွမ်းမိုဝ်း ၶိုၼ်ႈထိုင်ႁူဝ်တႃ ၵႂၢမ်းၵၢၼ်ၵူမ်ႈတူဝ်လႅင် ႁူမ်ႈယူႇ ၵမ်းၼိုင်ႈသမ်ႉ ၸင်ႇၶပ်ႉသိုပ်ႇၶႆႈ ၽိုၼ်မူႇထႅဝ်လိၵ်ႈတြႃးႁေႃး ႁဝ်းလိုဝ်ႈၵိၼ်ၼမ်ႉလွင်ႈၶေႃး ၵႃႈၼႆႉၵမ်းၼိုင်ႈၵွၼ်ႇတႃႉ သူၺ်ႇသူၼေႃႈ။ သႃႇထု သႃႇထု သႃႇထု။ ၵမ်းၼႆႉ ႁဝ်းမႃးတူၺ်းလႄႈ ၸဝ်ႈၵၢင်းသိူဝ်ၼႆႉ မၼ်းဝႃႈဝႆႉၸိူင်ႉႁိုဝ်ၼႆ သႃႇသၼႃႇတူၵ်းၶိုင်ႈၵၢင်ၼႆႉ မိူဝ်ႈလဵဝ် 2500 ပၢႆၼႆႉ ၶိုင်ႈၵၢင်လိူဝ်မႃးယဝ်ႉ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈ။ သႃႇသၼႃႇတူၵ်းၶိုင်ႈၵၢင် ၵူၼ်းဢမ်ႇႁူဝ်ဢမ်ႇႁၢင် လႆႈမေးလဝ်းဢႃႈ။ ၵူၼ်းဢမ်ႇႁူဝ်ဢမ်ႇႁၢင်ၼႆႉ ႁဵတ်းသင်ၵေႃႈ လႆႈမေးလဝ်း။ ၵူၼ်းဢမ်ႇႁူဝ်ဢမ်ႇႁၢင် မဵဝ်းႁိုဝ်တႄႉၵေႃႈ ႁဝ်းဢမ်ႇႁူႉၵၼ်ၼႃႇ။ ၸဝ်ႈၵၢင်းသိူဝ်ၼႆႉ မၼ်းဝႃႈဝႆႉၸိူင်ႉၼၼ်။ သႃႇသၼႃႇတူၵ်းၶိုင်ႈၵၢင် ၵူၼ်းဢမ်ႇႁူဝ်ဢမ်ႇႁၢင် လႆႈမေးလဝ်း၊ ၵူၼ်းၶီႈမဝ်းပဵၼ်ၶုၼ်ဝႃႈ။ ၵူၼ်းၶီႈမဝ်းပဵၼ်သင် ပဵၼ်ၶုၼ်ဝႃႈ။ ဢၼ်ၶဝ်ႁဵတ်းၶုၼ်မိူဝ်ႈလဵဝ်ၼႆႉ ၶဝ်ပဵၼ်ၵူၼ်းၶီႈမဝ်းလၢႆလၢႆဝႃႈၼႆ။ ဢၼ်ႁဵတ်းၶုၼ်မိူဝ်ႈလဵဝ်ၼႆႉ ပဵၼ်ၵူၼ်းဢီႈသင်ၵေႃႈ ၵူၼ်းၶီႈမဝ်းလၢႆလၢႆဝႃႈ ၸဝ်ႈၵၢင်းသိူဝ်ဝႃႈ။ ၸဝ်ႈဝႃႈ ဢမ်ႇၸႂ်ႈၼႆ ၸဝ်ႈၵၢင်းသိူဝ်ဝႃႈ မဝ်းသင်လႃႇ မဝ်းငိုၼ်း မဝ်းၶမ်း မဝ်းဢႃႇၼႃႇဢမ်းၼၢတ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းၶီႈမဝ်းပဵၼ်ၶုၼ် ၵူၼ်းမီးမုၼ်တုၵ်ႉၶဝႃႈ။ ၵူၼ်းမီးမုၼ်ႁဵတ်းသင်ၵေႃႈ တုၵ်ႉၶ။ ႁဵတ်းႁိုဝ်လႄႈ သမ်ႉဝႃႈၵူၼ်းမီးမုၼ်တုၵ်ႉၶလႃႇၼႆ ႁဝ်းမႃးတူၺ်း မုၼ်ၸဝ်ႈမုၼ်ၸၢင်းၶဝ် ၸိူဝ်းဢၼ်ႁေႃးဝႃႈ ပေႃးၵႃႉလဝ်ႈၼႆႉ မၼ်းၵျႃႉၼႃႇ၊ ပေႃးၵႃႉယႃႈၼႆႉ မၼ်းၶႅမ်ႉၼႃႇ၊ ပေႃးၵိၼ်လဝ်ႈၼႆႉ မၼ်းၵျေႃႇၼႃႇ၊ ပေႃးသူႇယႃႈၼႆႉ မၼ်းၶိုၵ်ႉၼႃႇၼႆ ဢၼ်ႁေႃးပၼ်တၵႃႇၶဝ် ၸွင်ႇမီးဢႃႈ။ မီး။ ပေႃးၵႃႉလဝ်ႈၵႃႉယႃႈၼႆႉ ၵူၼ်းႁဝ်း မိူၼ်ႁဝ်းဢဝ်တူၼ်ႈ မိူၼ်ႁဝ်းဢဝ်ၼမ်ႉဢၼ်မီးၵွင်ႉမီးငူၼ်ႉလူင်းၵႂႃႇ ႁူတ်းပၼ်တူၼ်ႈမွၵ်ႇ ပိူၼ်ႈႁေႃးပၼ် ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းၵိၼ်လဝ်ႈသူႇယႃႈၼႆႉ မၼ်းမီးဢပျတ်ႈတၢင်းၽိတ်းၸိူင်ႉၼႆ ပိူၼ်ႈႁေႃးပၼ်ၸိူင်ႉၼႆလူး။ ၵမ်းၼႆႉ ၵူၼ်းဢၼ်ၵႃႉဢၼ်ၶၢႆ ၵူၼ်းဢၼ်ၵိၼ်ဢၼ်မၼ်းၸိူဝ်းၼၼ်ႉ ထၢမ်ဝႃႈ မုၼ်ၸဝ်ႈၼႆႉ ၵဝ်မိူဝ်းလူႇမၼ်းၵေႃႈ မၼ်းတိုၵ်ႉမႃးႁေႃးလၢတ်ႈၶိတ်ႉလၢတ်ႈပၢႆႇၵဝ်မႂ်း သမ်ႉမႃးယူႇၵႆၵႆ ဢဝ်မၢၵ်ႇၵၢင်ႇႁမ်ႉၸူးၵျွင်းၵေႃႈမႃး မၢင်ၵျွင်း မၢင်ၵျွင်းမႃး ပိူၼ်ႈပေႃးဢမ်ႇႁတ်းႁေႃးၵေႃႈမီးၼၼ်ႉၼႃႇ။ ၼေႃႈ ၵူၼ်းမီးမုၼ်တုၵ်ႉၶ ပေႃးၵႂႃႇႁေႃးမႅၼ်ႈ ဢၼ်ၶဝ်ႁဵတ်းမူတ်းၼႆတႄႉ ၶဝ်တိုၼ်းဝႃႈ မုၼ်ၸဝ်ႈဢမ်ႇလီ ၼႆဝႃႈၼႆၼႃႇ။ ၵူၼ်းမီးမုၼ်တုၵ်ႉၶၼႆၵေႃႈ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈ။ ၵူၼ်းႁဵတ်းၵျႃႉသမ်ႉၽၢၼ်ဝႃႈ၊ ၵူၼ်းႁဵတ်းၵျႃႉသမ်ႉႁဵတ်းသင်၊ ၵူၼ်းႁဵတ်းၵျႃႉသမ်ႉၽၢၼ်ၼႆႉ ၸိူင်ႉႁိုဝ်လႃႇ။ မိူၼ်ၸိူင်ႉၼင်ႇ ႁဝ်းၶႂ်ႈမီးငိုၼ်း ပိူၼ်ႈပဵၼ်သထေးလူင် ၵႂႃႇပႅၼ်မိုဝ်းႁေယွၼ်း ပၼ်ႁဝ်းၶႃႈႁေ 400-500 သႅၼ်လူး ၸွင်ႇပိူၼ်ႈတေပၼ်ႁဝ်း။ ဢမ်ႇပၼ်။ ပေႃးၶႂ်ႈလႆႈငိုၼ်းပိူၼ်ႈၵေႃႈ တေလႆႈႁဵတ်းသင်၊ တေလႆႈႁဵတ်းၵၢၼ်ပိူၼ်ႈၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ႁဵတ်းၵၢၼ်ပိူၼ်ႈ မီးငိုၼ်းမႃးယဝ်ႉ ၶႂ်ႈလႆႈၵႃးၼႆ ႁဝ်းၵႂႃႇတူၺ်းၼႂ်းမိူင်းထႆး ၵႃးပိူၼ်ႈတမ်းၶၢႆဝႆႉဢႃႈ ၼမ်ဝႃႈၼမ် တူၺ်းသၢႆတႃပေႃးဢမ်ႇသုတ်း ဢလူဝ်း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  တင်းၵၼ်ၼႆၼႆႉ ဢမ်ႇသိုဝ်ႉၵေႃႈလႆႈ ဢဝ်ပၼ်ႁဝ်း ယွၼ်းမိူဝ်းၶီႇႁေလမ်ႉလူး ၸွင်ႇပိူၼ်ႈပၼ်ႁဝ်း။ ဢမ်ႇပၼ်။ ပေႃးၶႂ်ႈလႆႈၵႃးပိူၼ်ႈၵေႃႈ တေလႆႈဢွၵ်ႇငိုၼ်းၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ငိုၼ်းၵေႃႈမီး ၵႃးၵေႃႈမီးယဝ်ႉ ၼင်ႇႁိုဝ်ငိုၼ်းႁဝ်းတေတိူဝ်းလိူဝ်မႃးထႅင်ႈ ႁဝ်းလူဝ်ႇၵႂႃႇႁႃၵႃႉဝၢၼ်ႈတႂ်ႈမိူင်းၼိူဝ် ဢဝ်ငိုၼ်းႁဝ်းႁေ ၵႂႃႇသိုဝ်ႉၵုၼ်ႇႁေ တၢင်ႇသႂ်ႇၼႂ်းၵႃးႁဝ်းတဵမ်ပိၵ်ႉ တေၵႂႃႇၵႃႉဝၢၼ်ႈတႂ်ႈမိူင်းၼိူဝ်ၵေႃႈမႄႈ ပေႃးဢွၵ်ႇဝဵင်းဢွၵ်ႇဝၢၼ်ႈၵႂႃႇ ပေႃးၼႆ ၵႂႃႇၺႃးသင်ၼႆ ၵႂႃႇၺႃးဢၼ်ၶဝ်ပႂ်ႉမဵတ်းၵိၼ်ငိုၼ်းၼၼ်ႉၼႃႇ ၸွင်ႇယၢမ်ႈႁၼ်ၼႃႇ။ ဢူဝ်း ၵႃးမႂ်းတၢင်ႇၼမ်ၼႃႇ ဢႃႇလႃႇ ဢဝ်မႃးလၢႆမိုၼ်ႇ ပေႃးမႃးပၼ်ႁဝ်းၵႃႈၼႆႉၵႃႈၼႆႉ ႁဝ်းဢမ်ႇပၼ်ၵႃးမႂ်းၵႂႃႇ။ ပိူၼ်ႈဝႃႈ ဢလူဝ်း ပေႃးပၼ်သူၵႃႈၼႆႉ ၼမ်ႉမႅတ်ႈမၼ်းၵိုတ်းသင် ႁဝ်းယွၼ်းပၼ်ၵႃႈၼႆႉၶႃႈ သမ်ႉဝႃႈ မၢၵ်ႇၵႆႉပူ ၸွင်ႇမီးႁႃႉ ဢမ်ႇမီးဢႃႈ။ ၸွင်ႇဝႃႈ ၵူၼ်းႁဵတ်းၵျႃႉသမ်ႉၽၢၼ်ၼႆၵေႃႈ ၸွင်ႇမႅၼ်ႈ။ ၵူၼ်းႁဵတ်းၵၢၼ်သမ်ႉမီးဝႃႈ၊ ၵူၼ်းႁဵတ်းၵၢၼ်သမ်ႉႁဵတ်းသင်၊ ၵူၼ်းႁဵတ်းၵၢၼ်သမ်ႉမီးၼႆ ၸိူင်ႉႁိုဝ်လႃႇ။ ပေႃးဢမ်ႇမီးငိုၼ်းမႃး ပေႃးၼႆ ၶဝ်မႃးႁၢင်ႈၶိူင်ႈႁေ ၼုင်ႈၶူဝ်းၶဝ်ႁေ ၵႂႃႇပႂ်ႉၸွမ်းတၢင်းဢႃႈ။ ႁၼ်ပိူၼ်ႈၶီႇလူတ်ႉၶိူင်ႈမႃး ဢမ်ႇပႃးမၢၵ်ႇႁူဝ် ပေႃးၼႆ ပဝ်ႇပရိတ်ႉ ဢၢႆႈ ဢဝ်မႃး ႁဵတ်းၼႆဝႃႈၼႆ။ ၸွင်ႇမီးႁႃႉ ဢမ်ႇမီး။ ၸဝ်ႈၵၢင်းသိူဝ်ဝႃႈၵေႃႈ ဢၼ်ၼႆႉၵေႃႈ ၽႂ်ဝႃႈ ၵူၼ်းႁဵတ်းၵၢၼ်သမ်ႉမီး။ ၵူၼ်းမေႃလၢတ်ႈၵႂၢမ်းၸီးႁူပိူၼ်ႈဝႃႈ ၵႃႈၶဝ်မေႃလၢတ်ႈၵႂၢမ်းဢႃႈ ၽွင်းၼၼ်ႉၼႆႉ ပေႃးဢမ်ႇပႆႇပၼ်ငိုၼ်းၶဝ် တိုၼ်းဝႃႈၵႂၢမ်းႁဝ်းၼႆႉ မၼ်းဝၢၼ်ႁူၼႆဝႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၼ်းမေႃလၢတ်ႈၵႂၢမ်းၸီးႁူပိူၼ်ႈ ဢၢႆႈငိူဝ်ႈသိူၼ်ႈပဵၼ်လီဝႃႈ။ ဢၢႆႈငိူဝ်ႈသိူၼ်ႈႁဵတ်းသင်။ ဢၢႆႈငိူဝ်ႈသိူၼ်ႈပဵၼ်လီၼႆႉ ၸိူင်ႉႁိုဝ်လႃႇၼႆ ၶဝ်မႃးပၼ်ၶၢႆယႃႈၵေႃႈၶၢႆ ၶဝ်မႃးပၼ်ၶၢႆလဝ်ႈၵေႃႈၶၢႆ ၶဝ်ႁႂ်ႈႁဝ်းပေႉၵိၼ် ၵူၼ်းႁဝ်းၵေႃႈႁဝ်းပေႉၵိၼ်ႁေ ပေႃးပဵၼ်ၸိူင်ႉၼၼ်ၼႆ ၵူၼ်းၵေႃႉၼၼ်ႉ ၼႃႈႁိူၼ်းဢၼ်ၼၼ်ႉ ၶဝ်တိုၼ်းႁဵတ်းသင် ပၼ်သႃႇၸႂ် ပၼ်သိူဝ်းၸႂ် ပၼ်ၵတ်းယဵၼ်ၸႂ် ပူဝ်ႇပႅၼ်ႇၵမ်းလဵဝ် ၾရီးၵမ်းလဵဝ်ဢႃႈ ၼႆၼႃႇ။ တႄႉဝႃႈ ႁဝ်းမႃးတူၺ်းမိူဝ်ႈလဵဝ်ၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ၊ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈဢႃႈ။ ဢၢႆႈငိူဝ်ႈသိူၼ်ႈပဵၼ်လီ ၵူၼ်းဢမ်ႇၵူဝ်ၾႃႉၵူဝ်ၽီလိူင်ႇဝႃႈ၊ ဢမ်ႇၵူဝ်ၾႃႉၽီ မိူဝ်ႈလဵဝ် ၵၢင်ၶမ်ႈၵၢင်ၶိုၼ်း ၶဝ်ၵႂႃႇ ၶဝ်မိူဝ်ႈၶဝ်ၵႂႃႇၵၢင်ဝၼ်း မၼ်းၵႂႃႇလွတ်ႈလႅဝ်းလူး။ ဢၼ်ပိူၼ်ႈၵႃႉၶိူင်ႈၵႃႉယႃႈၸိူဝ်းၼႆႉၼႃႇ မၼ်းၵႃႈတေလႆႈၵႂႃႇၵၢင်ၶမ်ႈၵၢင်ၶိုၼ်းၼၼ်ႉၼႃႇ။ ၸွင်ႇမီးႁႃႉ ဢမ်ႇမီး။ ဢမ်ႇၵူဝ်ၾႃႉၵူဝ်ၽီ ႁၢင်ႈၵႂႃႇတႄႉတႄႉၵေႃႈ ၵူၼ်းဢမ်ႇၵူဝ်ၾႃႉၵူဝ်ၽီလိူင်ႇ ၽူႈဢုပ်ႉပိူင်ႇလႅၼ်ငိုၼ်းၼႆဝႃႈ။ ၽူႈဢုပ်ႉပိူင်ႇႁဵတ်းသင် လႅၼ်ငိုၼ်းဝႃႈ။ ပေႃးပိူၼ်ႈဝႃႈ ၼႃႈဝၢၼ်ႈသူၼႆႉ တူၵ်းၼိုင်ႈႁိူၼ်းၵၼ်ၼႆဢေႃႈၼႆ ပိူၼ်ႈဝႃႈ 5,000 ၶဝ်ၵေႃႈ ပတ်ႉႁႂ်ႈ 6,000 ၵေႃႈမႃး မဵဝ်းၼၼ်ႉဝႃႈ။ ၸိုၼ်ႈၸႂ်တႄႉၵေႃႈ ဢမ်ႇႁူႉၼႆၵေႃႈ ၸဝ်ႈၵၢင်းသိူဝ်ဝႃႈဝႆႉလူး။ ၽူႈဢုပ်ႉပိူင်ႇလႅၼ်ငိုၼ်း ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းဝႃႈ။ ၵၢင်ဝၼ်းဢဝ်ႁဵတ်းသင် ႁဵတ်းသင်လႄႈ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းၼႃႇ ၼႆ ဝူၼ်ႉတူၺ်းလႄႈ ၵူၼ်းဢဵၼ်ၵေႃႉသြႃႇမႃႉၶဝ်ၼႆႉ ၶဝ်ဢမ်ႇၼွၼ်း ၸွင်ႇၼွၼ်းၼႃႇ ၼွၼ်းလူင်။ ၵၢင်ၶမ်ႈၵၢင်ၶိုၼ်းမႃး ပေႃးဝႃႈၶဝ်မႃးၵိၼ်ယႃႈမႃႉၶဝ် ပေႃးၼႆ မီးတႃၼွၼ်းယဝ်ႉၼႃႇ ၵမ်းၼႆႉ မီးတႃၼွၼ်း ပေႃးၼႆ ၵၢင်ၶမ်ႈၼႆႉ ဢမ်ႇၶႂ်ႈၼွၼ်း ၵမ်းၵႂႃႇႁႃလႄႇ ၵလိုၵ်ႉၵလႃႉ တၢင်းတၢင်းႁေ ၵမ်းၵႂႃႇႁႃတေႃႇ ၵႂႃႇႁႃလွင်းႁေ ႁဵတ်းၼႆ ႁူဝ် ၽႃႉပၢင်ႇမိူင်းလႅင်းမႃးယဝ်ႉ ၵမ်းၼႆႉ မႃးတၢႆယဝ်ႉၼႃႇ။ ပေႃးမႃးတၢႆ ၵမ်းၼႆႉ ငဝ် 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 ၼႃႇႁေ ၵႆႇၵႃႇလႃႉ ငဝ် ၵမ်းၼႆႉလႄႈ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်းၼႆ ၵၢင်ဝၼ်းမၼ်းၼွၼ်းပႅတ်ႈ တင်းဝၼ်းတင်းဝၼ်း ၸွင်ႇမီးဢမ်ႇမီး။ ၵၢင်ဝၼ်းဢဝ်ႁဵတ်းၵၢင်ၶိုၼ်း မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈဝႃႈ။ ႁဵတ်းလႄႈဝႃႈ မၢပ်ႇဢဝ်ငိုၼ်း မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈလႃႇၼႆ မၢင်ၸိူဝ်းၼႆႉ ပိူၼ်ႈလႅၼ် ပိူၼ်ႈမႃးႁဵတ်းသူႉၸေးႁေ ပိူၼ်ႈလႅၼ်ၵႂႃႇ လၢႆႁဵင်သႅၼ် လၢႆပၢၵ်ႇသႅၼ် ဢမ်ႇမီးဢႃႈ။ မၢင်ၸိူဝ်းႁၢမ်ႈဢွင်ႈတီႈလိၼ်ႁဝ်း ယႃႇယႃႇ ပိူၼ်ႈမႃးဢဝ်ၵႂႃႇပိူင်ပိူင် ဢမ်ႇမီးဢႃႈ။ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈၼႆၵေႃႈ ၸွင်ႇယၢမ်ႈႁၼ် ၸွင်ႇမႅၼ်ႈ။ ၸဝ်ႈၵၢင်းသိူဝ်ဝႃႈ မၼ်းမႅၼ်ႈၼႃႇၼေႃႈ။ မၢပ်ႇလႅၼ်ငိုၼ်း ဢဝ်ၶွင်လၢႆပိူၼ်ႈ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈဢႃႈ။ ဢၢႆႈငိူဝ်ႈသိူၼ်ႈႁဵတ်းသင်။ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈၼႆႉ ၸိူင်ႉႁိုဝ်လႃႇ မၼ်းဢမ်ႇႁူႉ။ လုၵ်ႈဝၢၼ်ႈၵူၼ်းသူၼ်မၼ်း ပိူၼ်ႈပေႉၵိၼ်ၸိူင်ႉႁိုဝ် ပိူၼ်ႈလူလၢႆဢဝ်တၢႆၸိူင်ႉႁိုဝ် မၼ်းဢမ်ႇႁူႉ။ ၵေႃႈယဝ်ႉလႄႈ ၵၢမ်ႇၶဝ် သင်ၵေႃႈၼႄးသႂ်ႇၵၢမ်ႇ သင်ၵေႃႈၼႄးသႂ်ႇၵၢမ်ႇႁႂ်ႈၼႆႉ တႃႇတေပူၼ်ႉလႆႈၼႆႉ မေႃၵႅမ်ႇ။ ၵွပ်ႈပိူဝ်ႈၼႆ မဵဝ်းၼႆႉၵေႃႈ မေႃၸၢင်ႈမီးႁႃႉ မေႃၸၢင်ႈမီးဢႃႈ။ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈ မဵဝ်းၼႆႉၵေႃႈ မေႃၸၢင်ႈမီး။ ၵမ်းၼႆႉ ႁၢမ်ႈဝႃႈႁိုဝ် ထႅင်ႈၶေႃႈၼိုင်ႈ ၵၢပ်ႈၵူၼ်းထဝ်ႈပဵၼ်တပႄးဝႃႈ။ ၵၢပ်ႈၵူၼ်းထဝ်ႈပဵၼ်ၼင်ႇ ၵၢပ်ႈၵူၼ်းထဝ်ႈပဵၼ်တပႄးၼႆႉ ၸိူင်ႉႁိုဝ်လႃႇ။ ဢႃႇယုဢသၢၵ်ႈပိူၼ်ႈမီးႁေ 20 ပၢႆ 30 ၵူၺ်းၵေႃႈယဝ်ႉ ပေႃးပိူၼ်ႈဢဝ်ၵွင်ႈပွတ်းဢဝ်ၼဵပ်းဢႅဝ်ႁေ မႃးႁိုတ်းမႃးထၢၵ်ႇပၼ်ႁဝ်း ပေႃးၼႆ ၵႃႈလႆႈဝႃႈ ႁူၵ်းၵေႉသြႃႇၸီႇ ၼႆႁိုဝ်။ ၸွင်ႇမီးႁႃႉ ဢမ်ႇမီး။ ဢၢႆႈငိူဝ်ႈသိူၼ်ႈႁဵတ်းၸဝ်ႈ ၵၢပ်ႈၵူၼ်းထဝ်ႈပဵၼ်တပႄး ၵၢပ်ႈၵူၼ်းဢဝ်မေးၼမ်ဝႃႈ။ ၵၢပ်ႈၵူၼ်းႁဵတ်းသင်ၼေႃႈ။ မၢင်ၸိူဝ်းၼႆႉ ဢဝ်ၼမ်တႄႉ မေးၼွႆႉၶဝ် ပေႃးဢမ်ႇတွင်းၵေႃႉဝႃႈ။ မဵဝ်းၼႆႉၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၵၢပ်ႈၵူၼ်းဢဝ်မေးၼမ် ၵၢပ်ႈၵူၼ်းၸႂ်လမ်ငၢႆႈဝႃႈ။ ၵၢပ်ႈၵူၼ်းႁဵတ်းသင်ၼေႃႈ ၸႂ်လမ်ငၢႆႈၼႃႇ။ ဢၼ်ၸႂ်လမ်ငၢႆႈၼႆႉ ႁဝ်းမႃးတူၺ်းၼႆ သမ်ႉဢမ်ႇၸႂ်ႈပိူၼ်ႈ သမ်ႉပဵၼ်တႆးတေႃႇတႆးဢႃႈ။ တင်းၸဝ်ႈၶဝ်ၼႆႉ မၢင်တီႈ ပေႃးဝႃႈလႆႈၽိတ်းမေႃးၵၼ် မိူဝ်ႈလႂ်တၢႆ ပေႃးဢမ်ႇႁႃၵၼ်ၶိုၼ်းၼႃႇ။ ဢၼ်ၼႆႉ ၸွင်ႇလီပဵၼ်။ ၸဝ်ႈၵၢင်းသိူဝ်ဝႃႈၼႆႉ ၺႃးပိူၼ်ႈဢႃႈ ၺႃးႁဝ်းဢႃႈ။ ၵၢပ်ႈၵူၼ်းၸႂ်လမ်ငၢႆႈ ၵၢပ်ႈၵူၼ်းလႆႈပၢႆႈၼီဝႃႈ။ ၵမ်းဝႃႈဝၢၼ်ႈၼၼ်ႉလႆႈပၢႆႈ ၵမ်းဝႃႈဝဵင်းၼၼ်ႉလႆႈပၢႆႈ ၵမ်းဝႃႈမိူင်းၼၼ်ႉလႆႈပၢႆႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ ၵၢပ်ႈၵူၼ်းလႆႈပၢႆႈၼီ ၵၢပ်ႈၵူၼ်းလႆႈၶီငဝ်ၵူႈၽၢႆႇဝႃႈ။ ၵၢပ်ႈၵူၼ်းႁဵတ်းသင်ၵေႃႈ ႁဵတ်းႁိုဝ်လႆႈဝႃႈ လႆႈၶီငဝ်ၵူႈၽၢႆႇလႃႇၼႆ ႁဝ်းမႃးတူၺ်း ၵၢပ်ႈပၢၼ်မိူဝ်ႈလဵဝ် မိူၼ်ၼင်ႇတႆးႁဝ်းၼႆလႄႈ ပေႃးႁဝ်းၵႂႃႇပႃးၽၢႆႇပႃႇတီႇႁူဝ်သိူဝ် ဢၢပ်ႈတေသိူဝ်ၽိူၵ်ႇၵေႃႈ ၸင်းႁဝ်းၵေႃႈလူလူ။ ပေႃးႁဝ်းပႃးၽၢႆႇသိူဝ်ၽိူၵ်ႇ ဢၢပ်ႈတေႁူဝ်သိူဝ်ၵေႃႈ ၸင်းႁဝ်းၵေႃႈလူလူ။ ပေႃးႁဝ်းပႃးၽၢႆႇၶဝ် ႁဝ်းၶိုၼ်းၵႂႃႇပႃးၽၢႆႇ ႁူင်းၶဝ်ႈၶဝ် ၼူၵ်ႉယုင်းၶဝ် ပေႃးၼႆ ဢၢပ်ႈၸိူဝ်းၼၼ်ႉ တေၸင်းႁဝ်းၵေႃႈလူလူ။ ၸွင်ႇမီးႁႃႉ ဢမ်ႇမီးဢႃႈ။ ၸူးၽၢႆႇလႂ်ၵေႃႈ ၸွင်ႇၶႅမ်ႉ။ ၵၢပ်ႈၵူၼ်းလႆႈၶီငဝ်ၵူႈၽၢႆႇၼႆ ၸဝ်ႈၵၢင်းသိူဝ်ဝႃႈဝႆႉ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈၼႃႇ။ ၶဝ်ၸဝ်ႈၼႆႉတႄႉ သဵင်ႈၵၢမ်ႇသုၼ်းမုၼ်ၵႂႃႇ ပီပွင်းမၼ်း 150 60 လိူဝ်လိူဝ်ယဝ်ႉ။ ၵူၺ်းၵႃႈဝႃႈ ၵႂၢမ်းၶဝ်ၼႆႉ မႃးမႅၼ်ႈဢၼ်မိူဝ်ႈလဵဝ်ၼႆႉဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵၢပ်ႈၵူၼ်းလႆႈၶီငဝ်ႈၵူႈၽၢႆႇ ၵၢပ်ႈၵူၼ်းၸၢႆႇၶႅပ်းၸေႈဝႃႈ။ ဢၼ်ႁဝ်းၸၢႆႇမိူဝ်ႈလဵဝ်ၼႆႉ ပဵၼ်ၶႅပ်းၸေႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၸၢႆႇမဵတ်ႉတႅင်းၵႃး ရူႇပီႇဢိၼ်ႇတိယႃႇၼၼ်ႉ ၸွင်ႇယၢမ်ႈႁၼ်ၼေႃႈ။ ၵမ်ႈၼမ် လုၵ်ႈဢွၼ်ႇ ဢၼ်ၶိုၼ်ႈမိူဝ်ႈလဵဝ်ၼႆႉ ပေႃးမေႃၸႂ်ႉတိုဝ်း မၢင်ၸိူဝ်း တေဢမ်ႇယၢမ်ႈႁၼ်ၵေႃႈ တေမီးယူႇ။ ႁဝ်းၸၢႆႇၼႆႉ မၼ်းပဵၼ်ၶႅပ်းၸေႈၵူၺ်းလူး။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၸၢႆႇမဵတ်ႉတႅင်းၵႃးၵူၺ်းၼႆ ၸဝ်ႈၵၢင်းသိူဝ်ၼႆႉ ပေႃးတၼ်းမၼ်းႁၼ်ဝႆႉ သိုဝ်ႈၼႃႈမၼ်းႁေတႅမ်ႈဢႃႈ ၸွင်ႇမႅၼ်ႈႁႃႉ ဢမ်ႇမႅၼ်ႈၼႃႇ။ မႅၼ်ႈဢဝ်ၵူႈၶေႃႈၵူႈၵမ်းဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵၢပ်ႈၵူၼ်းၸၢႆႇၶႅပ်းၸေႈ ၵၢပ်ႈတူဝ်မႄႈႁႃလဵင်ႉတူဝ်ပေႃႈဝႃႈ။ မၢင်တီႈၼႆႉ ပဵၼ်ၼၢင်းယိင်းႁႃလဵင်ႉၼႃႈႁိူၼ်းၼႃႇ။ ၶဝ်ႈဝၼ်းသၢမ်တႃႇၵေႃႈ ႁႃလဵင်ႉႁဵမ်ၵႃး ယေႃႈၵႃႈလဝ်ႈသူ ယေႃႈၵႃႈယႃႈသူ ၸွင်ႇမႅၼ်ႈ။ ၵၢပ်ႈၵူၼ်းၸၢႆႇၶႅပ်းၸေႈ ၵၢပ်ႈတူဝ်မႄႈႁႃလဵင်ႉတူဝ်ပေႃႈ ၵၢပ်ႈၵူၼ်းတူၵ်းတႅမ်ႇယေႃႈပဵင်းလိၼ်ဝႃႈ။ ၵၢပ်ႈၵူၼ်းႁဵတ်းသင်ၼေႃႈ။ တူၵ်းတႅမ်ႇယေႃႈပဵင်းလိၼ်ၼႆႉ ၸိူင်ႉႁိုဝ်လႃႇ။ ႁဝ်းမႃးတူၺ်းၶိုၼ်း ပီႈၼွင်ႉတႆးႁဝ်း ပီမႂ်ႇတႆး ၸွင်ႇႁဵတ်းၵၼ်ၵူႈတီႈ။ ပေႃးဝႃႈႁဝ်းႁဵတ်းပွႆးပီမႂ်ႇမႃးၼႆ ၶူဝ်းမႂ်ႇၸွင်ႇသႂ်ႇ သႂ်ႇပၼ်ၶူဝ်းမႂ်ႇယဝ်ႉႁေ မိူဝ်ႈႁဝ်းတေၵႂႃႇႁွင်ႉၵႂၢမ်းၼၼ်ႉၼႆ မၢင်ၸိူဝ်းၵိၼ်ပီႇယႃႇၵႂႃႇ မၢင်ၸိူဝ်းၵိၼ်လဝ်ႈၵႂႃႇ မၢင်ၸိူဝ်းၵိၼ်ၶႃႈၶူးၵႂႃႇ မၢင်ၸိူဝ်းသူႇပႃးယႃႈမႃႉယႃႈၽိူၵ်ႇ ၵႂႃႇထိုင်ၼိူဝ်ၶူင်ႇသတဵတ်ႉသျူဝ်း သမ်ႉၵႂႃႇႁွင်ႉၵႂၢမ်းဢၼ်လႂ် မႂ်ႇသုင် မႂ်ႇသုင်သေၵမ်း ပီႈၼွင်ႉတႆး ဢဵၼ်ဢၢၼ်းၶိုၼ်ႈယႂ်ႇ။ ဢဵၼ်ဢၢၼ်းႁဵတ်းသင်ၵေႃႈ ဢဵၼ်ဢၢၼ်းၶိုၼ်ႈယႂ်ႇ ၼႂ်းပုမ်သႂ်ႇ သမ်ႉသႂ်ႇဢီႈသင်ၵႂႃႇ လဝ်ႈယႃႈပီႇယႃႈ ၸွင်ႇတေၶိုၼ်ႈယႂ်ႇလႆႈ ၸွင်ႇၸႂ်ႈဢမ်ႇၸႂ်ႈ။ တႄႇပေႃးၶႂ်ႈၶိုၼ်ႈယႂ်ႇၼႆ မၼ်းတၢပ်ႈလူဝ်ႇႁွင်ႉဢဝ် ၸွင်ႇၸႂ်ႈဢမ်ႇၸႂ်ႈ။ မႄးပႅတ်ႈတီႈတူဝ်တီႈၸႂ်ႁဝ်း လဝ်ႈဢမ်ႇလီဝႄႈ ယႃႈဢမ်ႇလီဝႄႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးပဵၼ်ၼၼ် တေၶိုၼ်ႈယႂ်ႇႁႃႉ ဢမ်ႇၶိုၼ်ႈယႂ်ႇႁႃႉ၊ တေႁိူဝ်ႈႁိူင်းႁႃႉ ဢမ်ႇႁိူဝ်ႈႁိူင်းႁႃႉ။ မိူဝ်ႈလဵဝ်ၼႆႉတူၺ်း ႁူဝ်ပီမႂ်ႇတႆးႁဝ်း ပူၼ်ႉၵႂႃႇလၢႆပီၵေႃႈ ဢမ်ႇႁၼ်ၶိုၼ်ႈယႂ်ႇမႃး ၵႂၢမ်းၼႆႉ ၶိုၼ်ႈယႂ်ႇၼိူဝ်ၶူင်ႇသတဵတ်ႉ ၼိုင်ႈၵႅပ်ႉၼိုင်ႈၵမ်းၵူၺ်း။ ၸဝ်ႈႁတ်းဝႃႈ ပေႃးဝႃႈႁဝ်းၵုမ်ႇၵိၼ်လဝ်ႈသူႇယႃႈတႄႉ ႁွင်ႉ ၵႃႈၶႂ်ႈႁွင်ႉ ႁွင်ႉၼိူဝ်ၶူင်ႇသတဵတ်ႉၼၼ်ႉ တေႃႇၶဵဝ်ႈမၼ်း ပေႃးဢမ်ႇမီးႁေသေၵေႃႈ မၼ်းဢမ်ႇၶိုၼ်ႈယႂ်ႇလႆႈ။ ၸွင်ႇၸႂ်ႈဢမ်ႇၸႂ်ႈ။ ႁွင်ႉတေႃႇမၼ်း ပေႃးတၢႆၵႂႃႇၼိူဝ်ၶူင်ႇသတဵတ်ႉၵေႃႈ ၸွင်ႇတေၶိုၼ်ႈယႂ်ႇလႆႈ။ ပေႃးၶႂ်ႈၶိုၼ်ႈယႂ်ႇၼႆ တေလႆႈႁဵတ်းႁိုဝ်လႃႇ။ လူဝ်ႇၼုင်ႈၶူဝ်းမႂ်ႇမႂ်ႇႁေ မႆႉႁုင်းမႆႉႁႆး ဢၼ်လႂ်တူၼ်ႈယႂ်ႇၵေႃႈ လူဝ်ႇၶိုၼ်ႈၼၼ်ႉၵူၺ်းဢႃႈ။ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈၼႃႇ။ တႄႉဝႃႈ ပေႃးၶႂ်ႈၶိုၼ်ႈယႂ်ႇၼႆ တေလႆႈမႄးတီႈတူဝ်ႁဝ်းၸႂ်ႁဝ်း ဢၼ်လႂ်ဢမ်ႇလီ လူဝ်ႇဝႄႈပႅတ်ႈ။ ဢၼ်လႂ်ဢမ်ႇလီ တေလႆႈႁဵတ်းသင်ၵေႃႈ တေလႆႈဝႄႈပႅတ်ႈ။ ပေႃးပဵၼ်ၼၼ် ဢၼ်ၸဝ်ႈၵၢင်းသိူဝ်ဝႃႈ ၵၢပ်ႈၵူၼ်းတူၵ်းတႅမ်ႇယေႃႈပဵင်းလိၼ်ၼႆ ၸွင်ႇတေၺႃးႁဝ်းယဝ်ႉ။ ၺႃးႁဝ်းယဝ်ႉ။ ၵၢပ်ႈၵူၼ်းတူၵ်းတႅမ်ႇယေႃႈပဵင်းလိၼ် ၵၢပ်ႈၶုၼ်ဢမ်ႇမီးသိၼ်ၵိၼ်မိူင်းဝႃႈ။ ဢၼ်ၶဝ်ႁဵတ်းၶုၼ်မိူဝ်ႈလဵဝ်ၼႆႉ တိုၼ်းမီးသိၼ်ႁေဢိတ်းဝႃႈၼႆ ၸွင်ႇမီး။ မီး။ ၸဝ်ႈၵၢင်းသိူဝ်ဝႃႈတႄႉ ၽႂ်ဝႃႈၵေႃႈ ၸဝ်ႈၵၢင်းသိူဝ်ဝႃႈ မီးႁေဢိတ်းၼႆဝႃႈၼႆၼႃႇ။ ၸိုဝ်ႈဢမ်ႇၸႂ်ႈၼႆၵေႃႈ မၼ်းႁူႉၵၼ်ယူႇလူး။ ၵၢပ်ႈၶုၼ်မီးသိၼ်ၵိၼ်မိူင်း ၵၢပ်ႈၵူၼ်းလိူင်းသွၵ်ႈတႂ်ႈသွၵ်ႈၼိူဝ်ဝႃႈ။ ၵၢပ်ႈၵူၼ်းလိူင်းႁႅင်း သွၵ်ႈတႂ်ႈသွၵ်ႈၼိူဝ်။ ၵမ်းဝႃႈႁိူၼ်းၼၼ်ႉ ပိူၼ်ႈမႃးၽွၵ်ႈဝႃႈ၊ ၵမ်းဝႃႈဝၢၼ်ႈၼၼ်ႉ ပိူၼ်ႈမႃးယိုဝ်းၵိၼ်မူၵိၼ်ၵႆႇ၊ ပိူၼ်ႈမႃးဢဝ်ငိုၼ်းဢဝ်ၶမ်းၶဝ်ၵႂႃႇ၊ ပိူၼ်ႈမႃးဢဝ်ၶဝ်ႈဢဝ်ၽၵ်းၶဝ်ၵႂႃႇ ၸွင်ႇမီးႁႃႉ ဢမ်ႇမီးဢႃႈ။ ၵၢပ်ႈၵူၼ်းလိူင်း သွၵ်ႈတႂ်ႈသွၵ်ႈၼိူဝ်ၼႆႉၵေႃႈ ၸွင်ႇမႅၼ်ႈ။ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်းဝႃႈ။ ၵၢပ်ႈဢီႈသင်ၵေႃႈ သိူဝ်ယဵၼ်းႁၢႆႉပဵၼ်ၵူၼ်း ဢၼ်ဝႃႈ ပေႃးႁဝ်းမႃးတူၺ်း မေႃၵႂၢမ်းၶဝ် မေႃလိၵ်ႈႁဝ်းၶဝ် မိူဝ်ႈၵူႈပွၵ်ႈၵႆႉလႄႈဝႃႈ ၶိူဝ်းတႆး ၶႆးသိူဝ် ၶိူဝ်းသၢင်ၼႆ။ တႆးၼႆႉပဵၼ်မဵဝ်းသင်ၵေႃႈ ၶိူဝ်းသိူဝ်ၼႆဝႃႈ ပဵၼ်ၶိူဝ်းသင် ၶိူဝ်းသိူဝ်။ ၵူၺ်းႁဝ်းမႃးတူၺ်းမိူဝ်ႈလဵဝ်ၼႆႉ ဢၢပ်ႈတေၶႂ်ႈယဵၼ်းပဵၼ်ႁဵၼ်ၵႂႃႇဢဝ်ယူႇၼေႃႈ။ သိူဝ်ၼႆႉ မဵဝ်းႁၢႆႉႁႃႉ မဵဝ်းငႄႈဢႃႈ။ မၼ်းၼႃႇ ပေႃးႁၢႆႉမၼ်း ဢၢပ်ႈၶႂ်ႈပဵၼ်ႁဵၼ်ၵႂႃႇဢဝ်ႁိုဝ်ၼႆၵႂႃႇ။ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်း ဢၼ်ၸဝ်ႈၵၢင်းသိူဝ်ဝႃႈၼႆႉတႄႉ သင်ဝႃႈ ပီႈၼွင်ႉတႆး ယင်းၵေႃႈ ဢမ်ႇၸႅၵ်ႇၵၼ် ဢမ်ႇႁႅင်းၵၼ် ဢမ်ႇၸႅၵ်ႇၵၼ် ပဵၼ်ၼမ်ႉၼိုင်ႈၸႂ်လဵဝ် ပဵၼ်ယင်းၵေႃႈ ပေႃးပဵၼ်ၼၼ်တႄႉၼႆ ၶဝ်ဢမ်ႇတၢပ်ႈလူဝ်ႇၽၢတ်ႇႁိူၼ်းၽၢတ်ႇယေး ဢမ်ႇတၢပ်ႈလူဝ်ႇၽၢတ်ႇမေးၽၢတ်ႇလုၵ်ႈ ဢမ်ႇတၢပ်ႈလူဝ်ႇၽၢတ်ႇဢူႈၽၢတ်ႇမႄႈႁေ ပၢႆႈၵႂႃႇယူႇတၢင်ႇတီႈတၢင်ႇတၢင်းႁေ ႁဵတ်းၵၢၼ်တႃႇၵႅတ်ႇၶႄ ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းဝႃႈ ပေႃးဝႃႈႁဝ်းၽွမ်ႉၵၼ် ပေႃးဝႃႈႁဝ်းႁႅင်းၵၼ် မိူဝ်ႈလဵဝ်ၼႆႉ ၸွင်ႇပႃးၽွမ်ႉၵၼ် ပႆႇၽွမ်ႉ။ ႁဝ်းၵႂႃႇမိူင်းမၢၼ်ႈၼႆ ၸဝ်ႈၶဝ်ယၢမ်ႈၵႂႃႇသွၼ်လိၵ်ႈမိူင်းမၢၼ်ႈၼေႃႈ။ ပေႃးပိူၼ်ႈထၢမ်ႁဝ်းၼႆ ၸဝ်ႈသၢင်ႇပဵၼ်ၶိူဝ်းသင် ႁဝ်းဝႃႈပဵၼ်တႆးၼႆၵေႃႈယဝ်ႉ ပိူၼ်ႈသိုပ်ႇထၢမ်ဢဝ်။ ႁဝ်းတႆးတေႃႇတႆးၵႂႃႇၺႃးၵၼ်ၼႆ ပဵၼ်ၶိူဝ်းသင် ပဵၼ်တႆး တႆးသင် သမ်ႉမႃးၼႆထႅင်ႈဢႃႈ။ ဢၼ်တႆးသင်ၼၼ်ႉၼႃႇ ၵမ်းၼႆႉ ယူႇၸမ်ၼမ်ႉမၢဝ်း ပိူၼ်ႈႁွင်ႉသင် တႆးမၢဝ်း၊ ယူႇတၢင်းပွတ်းမိူင်းၶွၼ် ပိူၼ်ႈႁွင်ႉသင် တႆးၶွၼ်၊ ယူႇတၢင်းမိူင်းၼိူဝ် ပိူၼ်ႈႁွင်ႉတႆးသင် တႆးၼိူဝ်၊ ယူႇၸမ်ၼမ်ႉၶိုၼ် ပိူၼ်ႈႁွင်ႉတႆးသင် တႆးၶိုၼ်။ ၵၢမ်ႇလီဝႃႈ ၵၢမ်ႇလီ ယေႃးၵီႇႁဝ်းၶဝ် ပီႈၼွင်ႉတႆးႁဝ်း ဢၼ်ယူႇၼမ်ႉတူႈၼၼ်ႉ ပိူၼ်ႈႁွင်ႉတႆးတူႈ။ တႄႉဝႃႈ ႁဝ်းပဵၼ်တႆးၼႆႉ ယႃႇပေဝႃႈတႆးၼၼ်ႉတႆးၼႆႉ တေလႆႈဝႃႈတႆးၶိူဝ်းလဵဝ်ၼႆဝႃႈ။ တႆးဢီႈသင်ၵေႃႈ ပေႃးဝႃႈတႆးၶိူဝ်းလဵဝ် ပဵၼ်ၼမ်ႉၼိုင်ႈၸႂ်လဵဝ်ႁေ မိူၼ်ၸိူင်ႉၼင်ႇႁဝ်းဝႃႈ ၼမ်ႉၶုၼ်ႇၵေႃႈ ပႃးၵၼ်သႂ် ပဵၼ်ၼမ်ႉၼိုင်ႈၸႂ်လဵဝ် ၽႂ်ၵေႃႈဢမ်ႇၸႅၵ်ႇၽႂ်ႁေ ၽွမ်ႉသဵင်ပဵင်းပၢၵ်ႇ ဢဝ်ၵၼ်ဝႃႈပႃးၵၼ်မႄးပဵၼ်မႃး ပေႃးဝႃႈၼႆတႄႉၵေႃႈ မိူင်းႁဝ်းတေၶိုၼ်ႈယႂ်ႇၼႆဝႃႈ ၸဝ်ႈၵၢင်းသိူဝ်ဝႃႈ။ ပေႃးၽွမ်ႉၵၼ်ၼႆ ၸွင်ႇတေၶိုၼ်ႈယႂ်ႇႁႃႉ ဢမ်ႇၶိုၼ်ႈယႂ်ႇဢႃႈ၊ တေၶိုၼ်ႈယႂ်ႇ ၼႆဝႃႈၼႆၼႃႇ။ ၵွပ်ႈပိူဝ်ႈၼႆ ၵမ်းၼႆႉ ႁဝ်းမႃးတူၺ်း ယွၼ်ႉသင်လႄႈ ပႆႇၶိုၼ်ႈယႂ်ႇလႃႇ ပေႃးဝႃႈၼႆ ယွၼ်ႉပိူဝ်ႈ ပႆႇၽွမ်ႉၵၼ် ယွၼ်ႉပိူဝ်ႈသင်ၵေႃႈ ဢၼ်ႁဝ်းပႆႇၶိုၼ်ႈၼႆႉ ပႆႇၶိုၼ်ႈယႂ်ႇၼႆႉ ယွၼ်ႉပိူဝ်ႈသင်။ ပေႃးၼၼ် ႁဝ်းတေၽွမ်ႉမိူဝ်ႈလႂ်။ လႂ်ၵေႃႈ ၶိုၼ်ႈယႂ်ႇမိူဝ်ႈၼၼ်ႉၼေႃႈ။ တွင်းဝႆႉႁဵတ်းၼႆႁႄႉလႃႇၼေႃႈ။ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်း။ ၵမ်းၼႆႉ ထႅင်ႈၶေႃႈၼိုင်ႈ သမ်ႉဝႃႈ တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၼႆဝႃႈ။ ထႅင်ႈၶေႃႈၶိုၼ်းဝႃႈႁိုဝ်ၵေႃႈ တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၼႆ။ ပေႃးဝႃႈ ပီႈၼွင်ႉတႆး ၽွမ်ႉသဵင်ပဵင်းပၢၵ်ႇ ဢဝ်ၵၼ်ဝႃႈ ပႃးၵၼ်ပဵၼ်ၶဝ်ႈယဵၼ် ပႃးၵၼ်ဢုၼ်ႇ ၼမ်ႉၶုၼ်ႇပႃးၵၼ်သႂ် ၼမ်ႉၼိုင်ႈၸႂ်လဵဝ်မႃးယဝ်ႉ ပေႃးဝႃႈၼႆ ပီႈၼွင်ႉတႆးႁဝ်း ဢၼ်ၵႂႃႇမီးဢမေႇရိၵၢၼ်ႇ မီးဢႃႈ၊ ၵႂႃႇမီးၸပၢၼ်ႇ မီးဢႃႈ၊ ၵႂႃႇမီးမိူင်းၶႄႇ မီးဢႃႈ။ ၸိူဝ်းၼၼ်ႉၵေႃႈ တေတႆႇတူၼ်းႁႃဝၢၼ်ႈၶိုၼ်းၼႆ တေၶိုၼ်းမႃးယူႇၼႂ်းဝၢၼ်ႈၼႂ်းမိူင်းႁဝ်းႁေ ယုၵ်ႉယွင်ႈၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇႁဝ်း ၶိုၼ်ႈယႂ်ႇမႂ်ႇသုင်ၵႂႃႇၼႆဝႃႈ။ ၵမ်းၼႆႉ ႁဝ်းမႃးဝူၼ်ႉတူၺ်းလႄႈ ၸဝ်ႈၵၢင်းသိူဝ်ဝႃႈ ၵၢပ်ႈသိူဝ်ယဵၼ်းႁၢႆႉပဵၼ်ၵူၼ်းၵေႃႈ ၸွင်ႇပႃးပဵၼ်မႃး၊ တေတႆႇတူၼ်းႁႃဝၢၼ်ႈၶိုၼ်းယဝ်ႉၵေႃႈ ၸွင်ႇပႃးပဵၼ်မႃး။ ယွၼ်ႉသင် ပေႃးဝႃႈပႆႇပဵၼ်မႃးၼႆ ယွၼ်ႉပိူဝ်ႈ ပႆႇၽွမ်ႉၵၼ်။ ယွၼ်ႉပိူဝ်ႈသင်ၵေႃႈ ပေႃးဝႃႈၽွမ်ႉၵၼ်မိူဝ်ႈလႂ်ၵေႃႈၼႆ ႁဝ်းၶိုၼ်ႈယႂ်ႇမိူဝ်ႈၼၼ်ႉယဝ်ႉၼႆဝႃႈ ၸဝ်ႈၵၢင်းသိူဝ်ဝႃႈ။ ၸွင်ႇပွင်ႇၸႂ်ႁိုဝ်။ ပေႃးဝႃႈပွင်ႇၸႂ်ၼႆၵေႃႈ ႁဝ်းဝႆႉၵၼ်ၼႆႁေ ဢၼ်မႃႇၵထၸဝ်ႈၵၢင်းသိူဝ်ၼႆႉၼေႃႈ။ သႃႇထု သႃႇထု သႃႇထု။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼံ ပုရေတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမံ ဢေႇတေၼ သသဝၸေၼ သေႃးထိ မေ ႁေႃးတု သပ်ႉပတႃႇ သေႃးထိ တေ ႁေႃးတု သပ်ႉပတႃႇ။ ၸယၼ်ႇတေႃး ပေႃးထိယႃႇ မူႇလေႇ သၸ်ႉၸႃႇၼံ ၼၼ်ႇတိဝတ်ႉတၼေႃး ဢေႇဝမေႇဝ ၸယေႃး ႁေႃးတု ၸယသု ၸယမင်ႇၵလေႇ။ ဢပရႃႇၸိတပလင်ႇၵေႇ သီႇသေႇ ပုထုဝိပုၵ်ႉၵလေႇ ဢၽိသေႇၵေႇ သပ်ႉပပုတ်ႉထႃႇၼံ ဢၵ်ႉၵပတေႃး ပမေႃးတတိ။ သုၼၵ်ႉၶတံ သုမင်ႇၵလံ သုပၽႃႇတံ သုႁုထိတံ သုၶၼေႃး သုမုႁုတေႃး ၸ သုဟိတံ ဗျမ်ႇမၸႃႇရိသု။ ပတၵ်ႉၶိၼံ ၵႃႇယၵမ်ႇမံ ဝႃႇၸႃႇၵမ်ႇမံ ပတၵ်ႉၶိၼံ ပတၵ်ႉၶိၼံ မၼေႃးၵမ်ႇမံ ပၼိထိ တေ ပတၵ်ႉၶိၼေႇ တေ ဢတ်ႉတရတ်ႉတ သုၶီတႃႇ ဝိရုင်ႇလႃႇ ပုတ်ႉထသႃႇသၼေႇ ဢရေႃးၵႃႇ သုၶီတႃႇ ႁေႃးတ သႁ သပ်ႉပေႇႁိ ၺႃႇတိၽိ တေ ဢတ်ႉတရတ်ႉတ သုၶီတႃႇ ဝိရုင်ႇလႃႇ ပုတ်ႉထသႃႇသၼေႇ arogā sukhitā hotha saha sabbehi ñātibhi. Te atthaladdhā sukhitā veruṃ buddhasāsane, arogā sukhitā hotha saha sabbehi ñātibhi. Uppannasuttaṃ niṭṭhitaṃ. ပရိၵ်ႈလူင် 11 သုတ်ႈလႄႈ ၼမ်ႉတွၼ်းၽွၼ်းလီမၼ်း ဢၼ်ဝႃႈၼၼ်ႉ ပဵၼ်ဢၼ်သုတ်းၵႂႃႇတီႈၼႆႈယဝ်ႉ။ ၸွမ်းၼင်ႇႁဝ်းၸဝ်ႈ လႆႈႁေႃးလွတ်ႈပၼ်မႃး ပိုၼ်းၵႅပ်ႈပရိၵ်ႈလူင် 11 သုတ်ႈလႄႈ ၼမ်ႉတွၼ်းၽွၼ်းလီမၼ်းၸိူဝ်းၼႆႉ ပေႃးႁဝ်းမီးၸႂ်ၸေႇတၼႃႇ သတ်ႉထႃႇ ယုမ်ႇယမ်ၼမ်ယႂ်ႇ တႄႉတႄႉဝႃႈဝႃႈသေ